Anuttaro dhammavaraṃ adesayi. Idaṃ me buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā aviruḷhichandā, nibbanti dhīrā yathāyaṃ padīpo. Idaṃ me saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu, sādhu. သုၵ်ႈမၢႆသၢမ် ပိုၼ်းၵႅပ်ႈပလိၵ်ႈလူင် မဵတ်ႉတႃႇသုၵ်ႈ လႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် မဵတ်ႉတႃႇသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈၸမ်ၶဝ်ႈဝႃႇၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူးလၢႆး တႃႇတေႁဵတ်းၵၢၼ်ၽႄႈတိူၼ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်း တီႈၼႂ်းထိူၼ်ႇလူင် ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်း တႂ်ႈတူၼ်ႈမႆႉယႂ်ႇမႆႉလူင်သေ တိုဝ်းၵမ်ၽႄႈတိူၼ်းႁဵတ်းသၢင်ႈ ၵၢၼ်ၽႃႇဝၼႃႇၵမ်ႇမထၢၼ်းၵႂႃႇ ၵူႈၸဝ်ႈၸဝ်ႈယူႇယဝ်ႉ။ ၽီပႂ်ႉတူၼ်ႈမႆႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဢူႈမုၼ်ၸဝ်ႈရႁၢၼ်းၶဝ်လႄႈ ဢမ်ႇႁတ်းယူႇၼိူဝ်တူၼ်ႈမႆႉ ဢွၼ်ၵၼ်ႁွင်ႉဢဝ်လုၵ်ႈလၢင်းၶဝ်သေ လူင်းမႃးယူႇၸွမ်းတႂ်ႈတူၼ်ႈမႆႉတၢင်ႇတူၼ်ႈၸိူဝ်းၼၼ်ႉသေ ပႂ်ႉမုင်ႈမွင်း ဝၼ်းဢၼ်ၸဝ်ႈရႁၢၼ်းၶဝ် တေပွၵ်ႈမိူဝ်းၶိုၼ်းၼၼ်ႉယူႇယဝ်ႉ။ ၶဝ်ပႂ်ႉယူႇတၢင်းႁိုင်သေတႃႉၵေႃႈ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ် ဢမ်ႇမိူဝ်းတီႈဢဝ်ဝႃႇတီႈၼၼ်ႈၼႆလႄႈ ၼင်ႇႁိုဝ်ၸဝ်ႈရႁၢၼ်းၶဝ် ပေႃးတေဢမ်ႇႁတ်းယူႇသဝ်းၼၼ်ႉ ထိုင်ယၢမ်းၵၢင်ၶိုၼ်းမႃးၼၼ်ႉ ၽီၶဝ် ဢွၼ်လွၵ်ႇၼႄႁၢင်ႈ မဵဝ်းဢၼ်လီၵူဝ်လီႁေ သဵင်ဢၼ်လီၵူဝ်လီႁေ ပွႆႇပႃးဢၢႆတူႇဢၢႆၼဝ်ႈ ႁဵတ်းႁႂ်ႈၸဝ်ႈရႁၢၼ်းၶဝ် ၼွၼ်းၽၼ်ႁၼ်ဢမ်ႇလီ ၼွၼ်းၽၼ်ႁၼ်မဵဝ်းလီၵူဝ်လီႁေ ၸိူဝ်းၼၼ်ႉလႄႈယဝ်ႉ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၵေႃႈ ယိၼ်းၵူဝ်ၼႃႇသေ ဢမ်ႇႁတ်းယူႇသဝ်းယဝ်ႉလႄႈ ၸင်ႇဢွၼ်ၵၼ် မိူဝ်းလၢတ်ႈၼႄတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မဵတ်ႉတႃႇသုၵ်ႈၼၼ်ႉ ႁႂ်ႈလႆႈၵူႈပႃးသေ ၶိုၼ်းၸႂ်ႉၸဝ်ႈရႁၢၼ်းၶဝ် ၵႂႃႇယူႇၶိုၼ်း တီႈၵဝ်ႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ ပေႃးႁွတ်ႈၽႅဝ်ၶိုၼ်းတီႈယူႇၵဝ်ႇယဝ်ႉ ဢွၼ်ၵၼ်ၵႂႃႇလွတ်ႈႁေႃးပိုၼ်းမဵတ်ႉတႃႇသုၵ်ႈပၼ် တီႈၼိူဝ်ၽီႁူၺ်ႈၽီလွႆ ၽီပႂ်ႉထိူၼ်ႇပႂ်ႉၶိူဝ်း ၽီပႂ်ႉတူၼ်ႈမႆႉတႄႇၵႂႃႇၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ ၽီၶဝ်တင်းသဵင်ႈၼႆႉၵေႃႈ ယိၼ်းႁူမ်ၸူမ်းသိူဝ်း ႁၵ်ႉပႅင်းၸဝ်ႈရႁၢၼ်းၶဝ်မႃးသေ ဢမ်ႇႁတ်းႁဵတ်းႁၢႆႉတေႃႇၸဝ်ႈရႁၢၼ်းၶဝ်သင်သေ ဢွၼ်ၵၼ်လူလွမ်ပႂ်ႉပႃးပၼ်ၸဝ်ႈရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈယဝ်ႉ။ ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်း ႁင်းၶဝ်ယူႇယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ လႆႈထၢင်ႇႁၢင်ႈၶတ်းၸႂ် ႁဵတ်းသၢင်ႈၽႄႈတိူၼ်း ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်းတြႃးၵႂႃႇ ၽႂ်မၼ်းၵူႈၸဝ်ႈၵူႈပႃး ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မဵတ်ႉတႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ဢၼ်ႁဝ်းၸင်းပိူၼ်ႈ ဢၼ်ပိူၼ်ႈၸင်းႁဝ်း ၸိူဝ်းၼၼ်ႉသေ ၵႃႈပဵၼ်ၵူၼ်း ၵႃႈပဵၼ်ၽီ ၵႃႈပဵၼ်သတ်းတင်းသဵင်ႈ ၸိူဝ်းၼၼ်ႉ မီးၸႂ်မဵတ်ႉတႃႇၵရုၼႃႇ ႁၵ်ႉပႅင်းဢိတ်းလူ ၼိူဝ်ႁဝ်းမႃး ၵူႈၶၢဝ်းယၢမ်းသေ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီႁၵ်ႉၵူၼ်းပႅင်း ဝၼ်းလႅင်းၶမ်ႈၼႂ် သိူဝ်းၸႂ်ယူႇမူၼ်ႈ လွတ်ႈၽေးလွတ်ႈယၢၼ် ဢေႇၵၢၼ်ႇၵတ်းယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် မဵတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādigunūpetaṃ parittaṃ taṃ bhaṇāma he. Karaṇīya ယမတ ကုသလေန ယန္တသန္တံ ပတံ အဘိသမေဿ သၵ်ၵေႃး ဥဇူၸ သုဟုဇူၸ သုဝၸေႃး သသ မုဒု အနတိမာၼီ သန္တုသၵေႃးၸ သုပလေႃးၸ အပၵ်ႉၶိသေႃးၸ သလဝ်ၵဝုတ်ႉတိ သန္တိၼ်ႇတရိယေႃးၸ ၼိပၵေႃးၸ အပၵပ်ႉပေႃး ၵုလေႇသူ ဢၼၼုၵိတ်ႉတေႃး ၼၸ ၵုတမႃႇၸရေႇ ၵိၼ်ႇၸိ ယေၼ ဝိၺ်ႇၺု ပရိဢုပဝတေႇယုင်ႇ သုၶီၼေႃး ဝ ၶေႇမိၼေႃး ႁေႃးတု သပ်ႉပသတ်ႉတႃႇ ၽဝၼ်ႇတု သုၶိတတႃႇ ယေႇ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တႆးၵေႃႉၵူႈၵေႃႉၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ယွၼ်းဢဝ်ထွမ်ႇတြႃး ဢၼ်ၸဝ်ႈသြႃႇၶဝ်ႁေႃးဝႆႉ ပဵၼ်မင်ႇၵလႃႇလီ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ် 8 8 သွင်တူဝ် ၼႂ်းတူဝ်ၼပ်ႉသလႃႇႁဝ်းၶႃႈၼႆႉ ပေႃးဝႃႈတူဝ် 8 ၼႆႉ ပွင်ႇဝႃႈပဵၼ်တွင်ႈမၢၵ်ႈမီး၊ တူဝ် 8 ၼႆႉ ပွင်ႇဝႃႈမၢၵ်ႈမီး ပဵၼ်သထေးၼႃႇ။ တူဝ် 8 ၼႆႉ ပွင်ႇဝႃႈသထေး မၢၵ်ႈမီး ပဵၼ် ပေႃးၽႂ်မီးတူဝ် 8 ယူႇၼႂ်းမၢႆၽူင်း ၼႂ်းမၢႆၽူင်း ၽႂ်မီးတူဝ် 8 ၵူၼ်းၵေႃႉၼၼ်ႉ ပဵၼ်ၵူၼ်းမီး ပဵၼ်သထေး ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ် 8 လႆႈဝႃႈ ၵူၼ်းၼႂ်းၵမ်ႇၽႃႇၶဝ် ၵျိူၵ်ႈတႄႉတႄႉ။ တူဝ် 8 ဢထိပ်ႉပႄႇမၼ်း ပွင်ႇဝႃႈ လႅတ်းသႅဝ်း လၵ်းလႅမ် ႁတ်းႁၢၼ်။ ဢၵျူဝ်းမၼ်း တူဝ် 8 ၼႆႉ လႆႈလွင်ႈႁတ်းႁၢၼ် လွင်ႈလၵ်း လွင်ႈလႅတ်း လွင်ႈႁတ်းႁၢၼ် လွင်ႈလႅတ်းသႅဝ်း လွင်ႈမၢၵ်ႈမီး။ သူၸဝ်ႈတႅမ်ႈတူၺ်းတူဝ် 8 ၶႃႈလႃႈ၊ တႅမ်ႈၵႂႃႇတႅမ်ႈမႃး ၶွႆႈၵၼ်ၶိုၼ်းတီႈလဵဝ် ၶွႆႈၵၼ်ၶိုၼ်း တႅမ်ႈတူဝ် 8 ၼႆႉ ႁဵတ်းၼႆၼႃႇ ႁဵတ်းၼႆ တႅမ်ႈတူၺ်းတူဝ် 8 ဢႃႈ တႅမ်ႈႁႂ်ႈၵေႃႈယဝ်ႉ ၶိုၼ်းၶွႆႈၵၼ်ၶိုၼ်းတီႈလဵဝ်ၶႃႈ။ သင်ဝႃႈတူဝ် 8 ၼႆႉ ပိူၼ်ႈၵျိူၵ်ႈလိူဝ်ပိူၼ်ႈ၊ တူဝ် 8 ၼႆႉ ပွင်ႇဝႃႈ မၢၵ်ႈမီး။ ၼႂ်းမိူင်းၶႄႇ ပိူၼ်ႈၵျိူၵ်ႈ 168 168 1688 ပိူၼ်ႈၵျိူၵ်ႈလိူဝ်ပိူၼ်ႈၼႃႇ။ 8 ၼႆႉ ပွင်ႇဝႃႈမၢၵ်ႈမီး၊ 8 ၼႆႉ ပွင်ႇဝႃႈႁတ်းႁၢၼ်၊ 8 ၼႆႉ ပွင်ႇဝႃႈလႅတ်းသႅဝ်း။ ပေႃးၽႂ်မီးတူဝ် 8 ဢၵျူဝ်းမၼ်းတေလႆႈ လွင်ႈလႅတ်းသႅဝ်း လွင်ႈလၵ်းလႅမ် လွင်ႈႁတ်းႁၢၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းမၢႆၽူင်းၽႂ် ႁႂ်ႈမီးတူဝ် 8 ဝႆႉ လီတႄႉတႄႉၶႃႈ။ ၵူၺ်းၵႃႈ တူဝ် 8 ၼႆႉ လူဝ်ႇလႆႈမႅၼ်ႈၸွမ်း တႆးၵေႃႉမၼ်း ဢၼ်ပိူၼ်ႈႁွင်ႉဝႃႈ တူဝ်ၵူႈ တူဝ်ၽၢၵ်ႈမၼ်းၶႃႈ။ တူဝ်ၵူႈမၼ်း တူဝ်ၽၢၵ်ႈမၼ်း တႆးၵေႃႉလီမၼ်း လူဝ်ႇပဵၼ် 828 ၼႃႇၶႃႈၼေႃႈ။ 828 828 ၼႆႉ တူဝ် 8 လႄႈ တူဝ် 2 ပဵၼ်တႆးၵေႃႉၵၼ်ၶႃႈ။ ပေႃးဝႃႈ 828 မႃးႁူပ်ႉၵၼ်ပေႃးၼႆ ပွင်ႇဝႃႈၼၼ်ႉၼႃႇ လႆႈငိုၼ်းၼမ် မီးငိုၼ်းၼမ် ပဵၼ်ၵူၼ်းၸႂ်ၵႂၢင်ႈ ၸႂ်ၵႂၢင်ႈမိူၼ်ႁိုဝ်ၶႃႈ။ ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇၶႃႈ။ ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼႆႉ ႁဵတ်းသင်လႄႈ မၼ်းၵေးယႂ်ႇ ၵွပ်ႈပိူဝ်ႈဝႃႈ ၼမ်ႉဢွၼ်ႇ ၼမ်ႉဢိတ်း လူင်းၵႂႃႇၸူး ၼမ်ႉပၢင်ႇလၢႆႇတင်းမူတ်းၶႃႈ။ ၼမ်ႉပၢင်ႇလၢႆႇၼႆႉ ယူႇတႅမ်ႇလိူဝ်ပိူၼ်ႈၶႃႈ။ ၵူၺ်းၵႃႈ ယႂ်ႇလိူဝ်ပိူၼ်ႈၶႃႈ။ ၼမ်ႉပၢင်ႇလၢႆႇၼႆႉ ပွင်ႇဝႃႈ ပဵၼ်မႄႈလူင်ပိူၼ်ႈဢႃႈ။ ၵႃႈပဵၼ်ၼမ်ႉတင်းလၢႆ လူင်းၵႂႃႇၶဝ်ႈၼႂ်းၼမ်ႉပၢင်ႇလၢႆႇ ၵူႈတီႈၵူႈတၢင်းၶႃႈ။ ၵူၼ်းႁဝ်းၶႃႈၵေႃႈ တေႃႇၼင်ႇၼၼ်ၶႃႈ။ ၵူၼ်းႁဝ်းၶႃႈၼႆႉ ပေႃးၽႂ်ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်လီ မီးမဵတ်ႉတႃႇတြႃး ၵူၼ်းၵေႃႉၼၼ်ႉ ဢမ်ႇသမ်ႇ ဢမ်ႇၸႂႃး ဢမ်ႇၵီႈၵေႇ ဢမ်ႇၶႃႈၵေႇ ဢမ်ႇဝႆႉမႃႇၼယႂ်ႇ ဢမ်ႇပေႉၵိၼ်ပိူၼ်ႈ ဢမ်ႇထၢင်ႇလဵၵ်ႉပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇၸႂ်ၵူတ်ႉတေႃႇပိူၼ်ႈ။ ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းၸႂ်ၵႂၢင်ႈ ၸႂ်လီ ၸႂ်ယဵၼ် ၸႂ်ယၢဝ်း ၸႂ်ထမ်းတြႃး။ ၵူၼ်းၸိူဝ်းၼၼ်ႉၼၼ်ႉ ယူႇႁိုင်မႃး မီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၶူဝ်း မီးၵူၼ်းၵႂႃႇၶဝ်ႈႁူမ်ႈႁွမ်းၸွမ်းၶဝ် ၼမ်ၶိုၼ်ႈ ၼမ်ၶိုၼ်ႈ၊ ႁဵတ်းၵၢၼ်သင်ၵေႃႈဢွင်ႇ ႁဵတ်းၵၢၼ်သင်ၵေႃႈလႆႈထိုင်တီႈယိူင်းမၢႆ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်း ၸႂ်ၵႂၢင်ႈ ၸႂ်ယဵၼ် ၸႂ်လီ ၸႂ်ယၢဝ်း ၸႂ်မဵတ်ႉတႃႇတြႃး ပဵၼ်ၵူၼ်းမီးတၢင်းႁူႉ ဢဝ်မဵတ်ႉတႃႇတြႃးၼမ်းၼႃႈ။ သၽႃႇဝၼႆႉ ၼမ်ႉၼႆႉ ဢမ်ႇၼိမ်ဢမ်ႇသဝ်း လႆယူႇတႃႇသေႇ။ ၼမ်ႉလဵၵ်ႉၵေႃႈ လႆလူင်းၸူးၼမ်ႉယႂ်ႇ ဢမ်ႇႁၢတ်ႇ ဢမ်ႇၶၢတ်ႇ ဢမ်ႇၵိုတ်း။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းမိူင်းၵူၼ်းႁဝ်းၶႃႈၼႆႉ ပေႃးၽႂ်လႆႈပဵၼ်ယႂ်ႇ ပေႃးၽႂ်လႆႈပဵၼ်ၵူၼ်းလူင် ပေႃးၽႂ်လႆႈပဵၼ်ဢၸူဝ်းယႃႉ ပေႃးၽႂ်လႆႈပဵၼ်ၸွမ်ပွင်ၸိုင်ႈ လူင်ပွင်ၸိုင်ႈ လူဝ်ႇလႆႈ မိူၼ်ၼင်ႇၼမ်ႉၼၼ်ႉၶႃႈ။ မိူၼ်ၼင်ႇၼမ်ႉ ၼမ်ႉၼႆႉ ၵွပ်ႈပိူဝ်ႈ ၼမ်ႉယႂ်ႇ ယႂ်ႇယွၼ်ႉဢၼ်လဵၵ်ႉမႃးႁူမ်ႈႁွမ်းၵူၺ်းၶႃႈ။ ၵူၼ်းၼႂ်းမိူင်းၵေႃႈ ၼင်ႇၼၼ်ၶႃႈၼေႃႈ။ မိူၼ်ၼင်ႇမိူင်းထႆးၼႆႉ ၵူၼ်းမိူင်းထႆးၼႆႉ မိူင်းႁိမ်းႁွမ်းၶဝ် လႆႈမႃးႁႃၵိၼ် မိူင်းၵႅမ် ပိူၼ်ႈႁွင်ႉသင်ၵေႃႈ ၶမဵၼ်ၼႆႉ ၵႂၢမ်းထႆးႁွင်ႉသင်ၵေႃႈ ပိူၼ်ႈဝႃႈ ၶမဵၼ် ၶမဵၼ် ၵမ်ႇပေႃးတီးယႃးၼေႃႈ။ တၢင်းမိူင်းႁဝ်း ပိူၼ်ႈႁွင်ႉ မိူင်းၵမ်ႇပေႃးတီးယႃး မိူင်းလၢဝ်း မိူင်းၶႄႇ မိူင်းတႆး မိူင်းမၢၼ်ႈ မိူင်းမွၼ်း မိူင်းယၢင်း ၸိူဝ်းဢၼ်ယူႇၸပ်းမိူင်းထႆးၼႆႉ ၽွမ်ႉၵၼ်ၶဝ်ႈမႃးမိူင်းထႆး ၵူႈမိူင်းၶႃႈ။ ၶဝ်ႈမႃးႁႃၵိၼ်ႁႃယမ်ႉ ၶဝ်ႈမႃးႁႃတိုဝ်ႉတၢင်း တႃႇတေယူႇၶျၢမ်းသႃႇၵေႃႈမီး၊ တႃႇတေလႆႈပိင်ႇၺႃႇၵေႃႈမီး၊ တႃႇတေမႃးႁႃငိုၼ်း မိူဝ်းႁဵတ်းႁိူၼ်းႁဵတ်းဢလၢင်းၵေႃႈမီး၊ မီးၵူႈမဵဝ်း။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ပဵၼ်မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸႂ်ၵႂၢင်ႈ ၸႂ်လီ ၸႂ်ယဵၼ် ၸႂ်ယၢဝ်း မီးၸႂ်ထမ်းတြႃး လႄႈ ဝၢၼ်ႈမိူင်းၵေႃႈ ၶိုၼ်ႈယႂ်ႇမႂ်ႇသုင် ၼၼ်ႉၶႃႈၼေႃႈ။ ႁဝ်းၶႃႈ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈလူဝ်ႇတူၺ်းပိူၼ်ႈ၊ ပိူၼ်ႈႁဵတ်းႁိုဝ်လႄႈ ပိူၼ်ႈၶိုၼ်ႈယႂ်ႇလႃႇ၊ ပိူၼ်ႈႁဵတ်းႁိုဝ်လႄႈ ပိူၼ်ႈၶျၢမ်းသႃႇလႃႇ၊ ပိူၼ်ႈႁဵတ်းႁိုဝ်လႄႈ ပိူၼ်ႈမၢၵ်ႈမီးလႃႇ၊ ပိူၼ်ႈႁဵတ်းႁိုဝ်လႃႇၼႆ လွမ်တူၺ်းပိူၼ်ႈ လေႉလႃႇတူၺ်းပိူၼ်ႈ ႁႂ်ႈပေႃးႁူႉ ႁႂ်ႈပေႃးႁၼ်ၼၼ်ႉၶႃႈၼေႃႈ။ ပေႃးႁူႉယဝ်ႉ ႁၼ်ယဝ်ႉ ထတ်းသၢင်တူၺ်း လိူၵ်ႈဢဝ်ဢၼ်လီမၼ်းမႃးၸႂ်ႉ ပေႃးၼႆၸိုင် ႁူႉၵႃႈတေပဵၼ်ၽွၼ်းလီ ၸဝ်ႈၵဝ်ႇတေလႆႈလွင်ႈတၢင်းၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ မီးပီႈၼွင်ႉယူႇတၢင်းမိူင်းတႆး ယွၼ်းမႃးဝႃႈ ႁႂ်ႈလုင်းသြႃႇလၢတ်ႈၼႄပၼ်လွင်ႈတူဝ်ၼပ်ႉထႅင်ႈၵမ်းၼိုင်ႈ။ ယွၼ်းမႃးၼမ်ၼႅၼ်ႈ ယဝ်ႉၵေႃႈလၢႆပွၵ်ႈၼႃႇယဝ်ႉ။ ၶႃႈၵေႃႈယွၼ်းဢဝ်လွင်ႈၵဝ်ႇၵဝ်ႇ ၶိုၼ်းမႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းဝၼ်းမိူဝ်ႈၼႆႉ။ ၸိူဝ်းယၢမ်ႈလႆႈယိၼ်းၵေႃႈ ထွမ်ႇယိၼ်းၸွမ်းၵၼ်ထႅင်ႈ၊ ၸိူဝ်းဢၼ်ပႆႇယၢမ်ႈလႆႈယိၼ်းၵေႃႈ ထွမ်ႇယိၼ်းၸွမ်းတူၺ်းၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ၵၢပ်ႈပၢၼ်ဝၢၼ်ႈမိူင်းၵမ်ႇၽႃႇ ပိူၼ်ႈၸႂ်ႉတူဝ်ၼပ်ႉမၢႆၽူင်း တူဝ်ၼပ်ႉၼမ်ႇပၢတ်ႈၽူင်း မႃးပဵၼ်ဢၼ်ၸွႆႈႁႂ်ႈၼႃႈၵၢၼ်ငၢႆႈၶိုၼ်ႈ ၼႃႈၵၢၼ်လီၶိုၼ်ႈ ၼႃႈၵၢၼ်ဝႆးၶိုၼ်ႈ။ တႃႇႁႂ်ႈမီးၼႃႈၵၢၼ်လီၶိုၼ်ႈ ၼႃႈၵၢၼ်ဝႆးၶိုၼ်ႈၼၼ်ႉ လႆႈၸႂ်ႉၽူင်းၵပ်းသိုပ်ႇ လွင်ႈၼႂ်းလဝၢင်ႇၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ။ မိူဝ်ႈၵူႈပွၵ်ႈ ပိူၼ်ႈႁဵတ်းလိၵ်ႈယိုၼ်ႈၸူးပၼ်ၵၼ် တႅမ်ႈလိၵ်ႈၵႂႃႇၸူး တႅမ်ႈလိၵ်ႈမႃးၸူး ႁဵတ်းၼႆ ၸႂ်ႉတိုဝ်းၸိူင်ႉၼႆႁေ ပူၼ်ႉမႃး။ မိူဝ်ႈၼႆႉ ဝၼ်းမိူဝ်ႈၼႆႉ ပိူၼ်ႈၸႂ်ႉၼမ်ႇပၢတ်ႈၽူင်း ထူဝ်းႁႃၵၼ် ၵပ်းသိုပ်ႇႁႃၵၼ်။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်း လူဝ်ႇပဵၼ်ဢၼ်လီမၼ်း။ ပေႃးဝႃႈ ယုမ်ႇယမ်ဝႃႈ မၢႆၽူင်းၼႆႉ လူဝ်ႇၸႂ်ႉဢၼ်လီ ပေႃးၼႆ ၵူၼ်းႁဝ်းၶႃႈ ဢၼ်ယုမ်ႇယမ်ၼၼ်ႉၵေႃႈ ထၢမ်မႃးဝႃႈ လုင်းသြႃႇ ၶိုၼ်းမႃးလၢတ်ႈၼႄတီႈပွင်ႇမၼ်းဢိတ်းၼိုင်ႈၶႃႈ။ လၢတ်ႈတႄႉ လုင်းသြႃႇၵေႃႈ လၢတ်ႈလၢႆပွၵ်ႈဢႃႉ ၶမ်ႈၼႆႉ တေၶိုၼ်းလၢတ်ႈၶိုၼ်းၼႃႇ။ တူဝ်ၼပ်ႉဢၼ်လီလိူဝ်ပိူၼ်ႈၼႃႇ တူဝ်ၼပ်ႉဢၼ်လီလိူဝ်ပိူၼ်ႈ ထွမ်ႇၸၢမ်းတူၺ်းၶႃႈ။ သင်ဝႃႈၶႃႈဢမ်ႇလၢတ်ႈ မၼ်းပွင်ႇဝႃႈ မၼ်းတေလီၽွင်ႈ ဢမ်ႇလီၽွင်ႈ ၵႃႈၼၼ်ႉၵူၺ်း။ ပေႃးဝႃႈ တူဝ်ၶႃႈလႆႈလၢတ်ႈဢွၵ်ႇၵႂႃႇ တီႈသူပ်းၶႃႈၼႆႉ ပေႃးၼႆၸိုင် မၼ်းပဵၼ်တူဝ်ဢၼ်လီတႄႉတႄႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ထွမ်ႇယဝ်ႉၵေႃႈ ဢဝ်ၵႂႃႇတူၺ်း မၢႆၽူင်းၽႂ် မၢႆၽူင်းမၼ်း ဢဝ်ႁင်းၽႂ်ႁင်းမၼ်းၶႃႈလႃႈ။ ၶႃႈတေလၢတ်ႈတီႈပွင်ႇမၼ်းဝႃႈ တူဝ်ၼပ်ႉၼႃႇ တီႈပွင်ႇမၼ်းပွင်ႇၸိူင်ႉႁိုဝ်။ ပေႃးတူဝ်လဵဝ်ၼႆႉ မၼ်းလီတင်းမူတ်း၊ ၵူၺ်းၵႃႈ ပေႃးသွင်တူဝ်ၼႆႉ ဢထိပ်ႉပႄႇမၼ်းပိူင်ႈၵႂႃႇၵမ်းလဵဝ်။ သွင်တူဝ်မႃးၸပ်းၵၼ်ၼႆႉ ဢထိပ်ႉပႄႇမၼ်းပိူင်ႈၵႂႃႇ။ မၼ်းလူဝ်ႇလႆႈပဵၼ်ဢၼ်လီ တင်းဢၼ်လီ ယူႇၸွမ်းၵၼ်ၵူၺ်းၶႃႈ။ ပေႃးဝႃႈဢမ်ႇလီ တေမိူၼ်ၼင်ႇၸူၼ်၊ ပေႃးလီ တေမိူၼ်ၼင်ႇၽြႃးၼႃႇ တေမိူၼ်ၼင်ႇ မုၼ်ၸဝ်ႈ ရႁၢၼ်းၶဝ်ၸဝ်ႈ၊ မုၼ်ၸဝ်ႈၶဝ် ရႁၢၼ်းၸဝ်ႈၶဝ် ၽြႃးပဵၼ်ၸဝ်ႈၶဝ်ၼႆႉ ပိူၼ်ႈဝႃႈဢၼ်လီ၊ ၸူၼ်ၼႆႉ ပိူၼ်ႈဝႃႈဢမ်ႇလီ ၼၼ်ႉၶႃႈ။ ဢထိပ်ႉပႄႇမၼ်းပွင်ႇဝႃႈၸိူင်ႉၼၼ်။ တူဝ်ၼပ်ႉၵေႃႈ ပေႃးႁဝ်းဢဝ်မႃးၸပ်းၵၼ် မႅၼ်ႈမဵဝ်းမၼ်း ပေႃးၼႆ မၼ်းၵေႃႈတေလီၼႃႇ။ ပေႃးမၼ်းမႅၼ်ႈတႆးၵေႃႉဢၼ်လီ ပဵၼ်ၵူႈဢၼ်လီၵေႃႈတေလီ၊ ပေႃးမၼ်းပဵၼ်ၵူႈဢၼ်ဢမ်ႇလီ တူဝ်ဢၼ်ဢမ်ႇလီ မႃးယူႇၸွမ်းၵၼ် ပေႃးၼႆၵေႃႈ မၼ်းတေပဵၼ်လွင်ႈဢမ်ႇလီၵႂႃႇၵမ်းလဵဝ်ၶႃႈဢေႃႈ။ ၵူၼ်းႁဵတ်းၵေႃႉၵူၼ်းလီၵေႃႈ ပဵၼ်ၵူၼ်းလီ၊ ၵူၼ်းႁဵတ်းၵေႃႉၵူၼ်းႁၢႆႉၵေႃႈ တေပႃးၵၼ်ႁၢႆႉ၊ မၼ်းပဵၼ်ၸိူင်ႉၼၼ်ၶႃႈ။ တူဝ်ၼပ်ႉဢၼ်လီမၼ်း တူဝ်ၼပ်ႉ 15 ဢမ်ႇၼၼ်ၵေႃႈ 51 ဢၼ်ၼႆႉၶႃႈ တူဝ်ၼပ်ႉလီၶႃႈ။ တူဝ်ၼပ်ႉ 24 ဢမ်ႇၼၼ်ၵေႃႈ 42 ၼႆႉ တူဝ်ၼပ်ႉလီၶႃႈ။ တူဝ်ၼပ်ႉ 36 ဢမ်ႇၼၼ်ၵေႃႈ 63 ဢၼ်ၼႆႉ တူဝ်ၼႆႉလီၶႃႈ။ တူဝ်ၼပ်ႉ 78 ဢမ်ႇၼၼ်ၵေႃႈ 87 ဢၼ်ၼႆႉ တူဝ်ၼႆႉ တူဝ်ၼပ်ႉလီၶႃႈ။ ယဝ်ႉၵေႃႈ ႁဝ်းၶႃႈတေၼပ်ႉဢဝ်တူဝ်ၼိုင်ႈ၊ တူဝ်ၼိုင်ႈၼႆႉ ယူႇၸွမ်းၽႂ်လႆႈၶႃႈ ဢၼ်တီႈလီ။ 14၊ 41 ဢၼ်ၼႆႉ လီတႄႉတႄႉၶႃႈ၊ လီၵူႈလွင်ႈ လီၵူႈမဵဝ်းၶႃႈၼေႃႈ။ 15၊ 51 ဢၼ်ၼႆႉၵေႃႈလီၶႃႈ။ 16၊ 61 ဢၼ်ၼႆႉၵေႃႈလီၶႃႈ။ 19၊ 91 ဢၼ်ၼႆႉလီၶႃႈၼႃႇ လီတႄႉတႄႉ။ ၵမ်းၼႆႉ ဢၼ်ၸိူဝ်းဢၼ်လုင်းသြႃႇဢမ်ႇလၢတ်ႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းဢထိပ်ႉပႄႇမၼ်းၼမ်လႄႈ ပေႃးတေလၢတ်ႈၵေႃႈ ၶၢဝ်းယၢမ်းမၼ်းတေဢမ်ႇပေႃး။ မိူဝ်ႈၼႆႉတေလၢတ်ႈလွင်ႈဢၼ်လီမၼ်းၼႃႇ။ ၵမ်းၼႆႉမႃးတူၺ်းတူဝ်သွင်၊ တူဝ်သွင်ၼႆႉ တႆးၵေႃႉမၼ်း ၵူႈမၼ်း ၵေႃႉႁၵ်ႉမၼ်း ဢၼ်ၽၢၵ်ႈမၼ်းသမ်ႉပဵၼ်ၸိူဝ်းလႂ်ၼႆၼေႃႈ။ တူဝ်သွင်သမ်ႉ 22 ၼႆႉၵေႃႈလီၶႃႈ လီၵူႈမဵဝ်းၶႃႈၼေႃႈ။ 22၊ 24၊ 42၊ 23၊ 32၊ 24၊ 42၊ 26၊ 62၊ 25 ၵေႃႈလီမၢင်တီႈ၊ 26၊ 62၊ 28၊ 82၊ 29၊ 92 ၸိူင်ႉၼႆၶႃႈ။ ၵမ်းၼႆႉမႃးတူၺ်းတူဝ်သၢမ်၊ တူဝ်သၢမ်ၼႆႉသမ်ႉ တႆးၵေႃႉႁၵ်ႉမၼ်း တႆးၵေႃႉဢၼ်မႅၼ်ႈမၼ်း ၶဝ်ပဵၼ်တႆးၵေႃႉလီၵၼ်ၼႆႉ တူဝ်သၢမ်ၼႆႉ လူဝ်ႇပဵၼ် 33 ဢမ်ႇၼၼ်ၵေႃႈ 32၊ 23၊ 35၊ 53၊ 36၊ 63၊ 39၊ 93။ ၵမ်းၼႆႉ မိူဝ်းထိုင်တူဝ်သီႇ၊ တူဝ်သီႇၼႆႉ တႆးၵေႃႉႁၵ်ႉမၼ်း တႆးၵေႃႉၵူႈမၼ်း တႆးၵေႃႉႁူမ်ႈဢၼ်လီ၊ 41၊ 14၊ 42၊ 24၊ 44၊ 45၊ 54၊ 46၊ 64၊ 47၊ 74၊ 49၊ 94 ပဵၼ်တႆးၵေႃႉႁၵ်ႉၵၼ်။ ပေႃးယူႇၸွမ်းၵၼ်ယဝ်ႉ ၶျၢမ်းသႃႇလီၵူႈမဵဝ်း။ မႃးထိုင်တူဝ်ႁႃႈ တႆးၵေႃႉႁၵ်ႉမၼ်း တႆးၵေႃႉမႅၼ်ႈမၼ်း တႆးၵေႃႉထုၵ်ႇၵၼ် ႁၵ်ႉၵၼ် တႆးၵေႃႉလီၵၼ် 1551 5335 5115 5335 5445 5665 5995။ မႃးထိုင်တူဝ်ႁူၵ်းၶႃႈ။ မႃးထိုင်တူဝ်ႁူၵ်း တႆးၵေႃႉမၼ်း ၵေႃႉႁၵ်ႉမၼ်း ဢၼ်မႅၼ်ႈၵၼ် ဢၼ်လီတေႃႇၵၼ် 6116 6226 6336 6446 6556 66 6886 6996။ မႃးထိုင်တူဝ်ၸဵတ်းၶႃႈ။ မႃးထိုင်တူဝ်ၸဵတ်း 7447 7887 79 ဢမ်ႇၼၼ်ၵေႃႈ 97။ မႃးထိုင်တူဝ်ပႅတ်ႇၶႃႈ။ ပေႃးမႃးထိုင်တူဝ်ပႅတ်ႇ တႆးၵေႃႉႁၵ်ႉမၼ်း တႆးၵေႃႉလီမၼ်း ပေႃးႁူပ်ႉၵၼ် တေၶိုၼ်ႈယႂ်ႇမႂ်ႇသုင် တေႁိူဝ်ႈႁိူင်း တေၶျၢမ်းသႃႇ တေလီၵူႈမဵဝ်း။ 8228 8668 8998။ သိုပ်ႇမိူဝ်းထိုင်တူဝ်ၵဝ်ႈၶႃႈ။ တူဝ်ၵဝ်ႈၼႆႉ ၼႂ်းၵၢၼ်သလႃႇႁဝ်းၶႃႈ သႃႇတူၺ်းတူဝ်ၼပ်ႉတင်းလၢႆ တူဝ်ၼပ်ႉတူဝ်ၵဝ်ႈ မိူၼ်ၸေႃႇၵႃႇၶႃႈ။ မိူၼ်ၸေႃႇၵႃႇ ပေႃးႁဝ်းၵႂႃႇတေႃႇၽႆႉၼႆႉ ပေႃးလႆႈၸေႃႇၵႃႇၼႆႉ သႂ်ႇတီႈလႂ်ၵေႃႈလႆႈၵူႈတီႈၶႃႈ ၸေႃႇၵႃႇၼႆႉ။ ပေႃးဝႃႈဢမ်ႇမေႃတေႃႇၽႆႉ ၸေႃႇၵႃႇပွင်ႇဝႃႈသင် ဢမ်ႇႁူႉၶႃႈ။ ပေႃးဝႃႈၼႆၸိုင် တူဝ်ၵဝ်ႈ မိူၼ်ၽြႃးပဵၼ်ၸဝ်ႈၶႃႈ။ တူဝ်ၵဝ်ႈၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈ ဢဝ်သႂ်ႇတီႈလႂ်ၵေႃႈလႆႈ ဢဝ်ဝႆႉတီႈလႂ်ၵေႃႈလႆႈ ဢဝ်ပၼ်ၽႂ် ၽႂ်ၵေႃႈႁၵ်ႉ၊ ပၼ်ၽႂ် ၽႂ်ၵေႃႈၸူမ်း၊ ပၼ်ၽႂ် ၽႂ်ၵေႃႈလီၸႂ် ၸႂ်လီ၊ ပၼ်ၽႂ် ၽႂ်ၵေႃႈၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၵဝ်ႈၼႆႉ ပွင်လႆႈၵူႈၵေႃႉ ႁၵ်ႉၵူႈၵေႃႉ လီတေႃႇၵူႈၵေႃႉ။ တူဝ်ၵဝ်ႈၼႆႉ လီတေႃႇၵူႈတူဝ် ႁၵ်ႉၵူႈတူဝ် မီးၽွၼ်းလီတေႃႇၵူႈတူဝ် သၢမ်မဵဝ်းၼႃႇ သၢမ်မဵဝ်း။ မီးၽွၼ်းလီ တူဝ်တွၼ်းၶိုၼ်ႈမႃးထႅင်ႈ သၢမ်မဵဝ်း။ တူဝ်ၵဝ်ႈၼႆႉ ၵႂႃႇယူႇၸွမ်းၽႂ်ၼႆႉ ႁႅင်းမၼ်းတူဝ်ၶိုၼ်ႈမႃးထႅင်ႈ သၢမ်မဵဝ်းၼႃႇ။ ႁႅင်းမၼ်းတူဝ်ၶိုၼ်ႈမႃးထႅင်ႈ သၢမ်သႃႉၶႃႈ။ ပေႃးတေႃႇၽႆႉၼႆႉ ပေႃးလႆႈ ပွၵ်ႈလဵင်ႉၼႆႉ လႆႈသွင်လဵင်ႉၵူၺ်း၊ တႄႇဝႃႈ ပေႃးလႆႈတူဝ်ၵဝ်ႈၼႆႉ လႆႈသၢမ်လဵင်ႉၶႃႈ၊ လႆႈသၢမ်လဵင်ႉ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၵဝ်ႈၼႆႉ ၵႂႃႇယူႇၸွမ်းၽႂ်ၼႆႉ ဢၵျူဝ်းမၼ်းတူဝ်ၶိုၼ်ႈမႃး သၢမ်ပုၼ်ႈၶႃႈ၊ ဢၵျူဝ်းမၼ်းတူဝ်ၶိုၼ်ႈ သၢမ်ပုၼ်ႈ။ တူဝ်ၵဝ်ႈ ၵႂႃႇယူႇၸွမ်းၼိုင်ႈ ပေႃးၼႆ တူဝ်ၼိုင်ႈၼႆႉ ႁႅင်းမၼ်းယႂ်ႇၶိုၼ်ႈမႃးထႅင်ႈ သၢမ်ပုၼ်ႈၶႃႈဢေႃႈ။ တူဝ်ၼိုင်ႈၼႆႉ ပွင်ႇဝႃႈသင်ၶႃႈ၊ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၶႃႈ။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း။ တႃဝၼ်းၼႆႉ ပိူၼ်ႈႁွင်ႉဝႃႈ သုရိယ၊ သုရိယ သုရိယေႃး ၶုၼ်ဝၼ်း တႃဝၼ်း၊ တႃဝၼ်းဢၼ်ဢွၵ်ႇမႃးလႅင်းသိူင်ႁိူင်းၼၼ်ႉ မီးလုၵ်ႈလဵဝ်ဝႆႉလႅင်းတင်းၵမ်ႇၽႃႇ။ ၵူၺ်းၵႃႈ တူဝ်ၼိုင်ႈၼႆႉ မီးသၢႆလႅင်း ပေႃးတၢၼ်ႇတႃဝၼ်းဢႃႉ။ ပေႃးဝႃႈတူဝ်ၵဝ်ႈၼႆႉ ၵႂႃႇၸပ်းႁႂ်ႈပေႃးၼႆ လႅင်းထႅင်ႈသၢမ်ပုၼ်ႈၶႃႈ။ သၢႆလႅင်းမၼ်းတူဝ်တွၼ်းၶိုၼ်ႈမႃးထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်ၵေႃႈၶႂ်ႈလႆႈၼႃႇ ၵဝ်ႈၼႆႉ။ မိူင်းထႆးၼႆႉ ၵဝ်ႈၼႆႉ ၵႃႈလိူဝ်ပိူၼ်ႈၶႃႈ။ ပေႃးၵဝ်ႈၼမ်ၼႆႉ ၵႃးထူၼ်ႈၼႃႇ။ ၵဝ်ႈၼႆႉၼမ် ၼမ်ၼႆႉ ၵႃးဝႃႈၵႃး။ ၵဝ်ႈၼႆႉ ပၼ်ၽွၼ်းလီလွင်ႈသင်ၶႃႈ။ ၵဝ်ႈၼႆႉ ပၼ်ၽွၼ်းလီလွင်ႈဝႆးၼႆၶႃႈ ဝႆး။ ႁဵတ်းသင်ၵေႃႈလႆႈဝႆး ႁဵတ်းသင်ၵေႃႈထိုင်တီႈထိုင်လႅၼ်ဝႆး ႁဵတ်းသင်ၵေႃႈယဝ်ႉတူဝ်ႈဝႆး ႁဵတ်းသင်ၵေႃႈဢွင်ႇမၢၼ်ဝႆး လွင်ႈဝႆးၶႃႈ ဝႆးၶိုၼ်ႈမႃးထႅင်ႈသၢမ်ပုၼ်ႈၶႃႈ။ ပေႃးၵဝ်ႈၵႂႃႇယူႇၸွမ်းတူဝ်ၼိုင်ႈၼႆ တူဝ်ၼိုင်ႈၼႆႉ ႁႅင်းမၼ်း ၽွၼ်းလီမၼ်း တူဝ်ၼိုင်ႈၼႆႉ ဢၵျူဝ်းမၼ်းမီး တူဝ်ၼိုင်ႈပွင်ႇဝႃႈတႃဝၼ်း တူဝ်ၼိုင်ႈပွင်ႇဝႃႈပေႃႈ တူဝ်ၼိုင်ႈပွင်ႇဝႃႈၽူႈယႂ်ႇၵူၼ်းလူင် တူဝ်ၼိုင်ႈပွင်ႇဝႃႈတႃဝၼ်း တူဝ်ၼိုင်ႈပွင်ႇဝႃႈၶုၼ်ႁေႃၶမ်း တူဝ်ၼိုင်ႈၼႆႉပွင်ႇဝႃႈပဵၼ်ထီႉၼိုင်ႈၼႃႇ။ ဢၼ်ႁဝ်းၶႃႈလၢတ်ႈမႃးၼႆႉ ပေႃးဝႃႈၵႂႃႇၸပ်းသႂ်ႇတူဝ်ၵဝ်ႈ ပေႃးၼႆ ၽွၼ်းလီမၼ်း လႆႈမႃးထႅင်ႈသၢမ်ပုၼ်ႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈၵျိူၵ်ႈၼႃႇ တူဝ်ၵဝ်ႈၼႆႉ ၵူၼ်းၵျိူၵ်ႈတူဝ်ၵဝ်ႈၼႆႉ ၼမ်တဵမ်မိူင်းၶႃႈ။ ၵဝ်ႈၼႆႉ ႁဵတ်းသင်လႄႈ မိူင်းၼႆႉပႆႇၵျိူၵ်ႈၼႆ တီႈပွင်ႇမၼ်းၵေႃႈလီၶႃႈ။ တူဝ်ၵဝ်ႈၼႆႉ ပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်ၼႆၶႃႈဝႃႈ။ ပေႃးၵႂၢမ်းတႆးႁဝ်း တႆးႁဝ်းသမ်ႉမီးတူဝ်ၼိုင်ႈ ဢၼ်တႆးႁဝ်းဝႃႈလီၼႃႇ ၼႃႇ ၵႂၢမ်းတႆးႁဝ်းၼႆႉ ၵႂၢမ်းတႆးႁဝ်းပွင်ႇဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႃႇ။ ပေႃးတူဝ်ႁူၵ်းၼႆႉပၼ်ႇၶိုၼ်ႈ တူဝ်တွၼ်းၶိုၼ်ႈယႂ်ႇမႂ်ႇသုင်ၼႆၶႃႈဝႃႈ တူဝ်ႁူၵ်းၼႆႉၼႃႇ။ ႁူၵ်းၼႆႉ ပီႈၼွင်ႉထႆးၸွင်ႇၵျိူၵ်ႈၶႃႈၼႆ ၵျိူၵ်ႈထူၼ်ႈၶႃႈယဝ်ႉၼႃႇ ၵျိူၵ်ႈထူၼ်ႈဢႃႉ။ ၵူၺ်းၵႃႈ ၼႂ်းဢထိပ်ႉပႄႇ ၵႂၢမ်းထႆးၼၼ်ႉ တႅမ်ႈဝႆႉဝႃႈ တူဝ်ႁူၵ်းၼႆႉသမ်ႉ လွင်ႈၵျေႃႇၸႂ် လွင်ႈသိူဝ်းၸႂ် လွင်ႈမူၼ်ႈၸႂ် လွင်ႈမၢၵ်ႈမီးၼႆၶႃႈ။ လွင်ႈမၢၵ်ႈမီးၶႃႈ ပဵၼ်တၢင်းမၢၵ်ႈမီး ပဵၼ်တၢင်းၵျေႃႇသိူဝ်းၸႂ် ပဵၼ်တၢင်းလႆႈမႃး ၵၢၼ်မၢၵ်ႈမီးလီၼႆၶႃႈ တူဝ်ႁူၵ်းၼႆႉၼႃႇ။ ပေႃးတူဝ်ၵဝ်ႈၼႆႉ ၵႂႃႇယူႇၸွမ်းသွင် ပေႃးၼႆ တူဝ်သွင်ၼၼ်ႉသမ်ႉ လီၶိုၼ်ႈမႃးထႅင်ႈသၢမ်ပုၼ်ႈ။ ပေႃးတူဝ်ၵဝ်ႈၵႂႃႇယူႇၸပ်းသၢမ် ပေႃးၼႆ တူဝ်သၢမ်ၼၼ်ႉ လီမႃးၶိုၼ်ႈထႅင်ႈသၢမ်ပုၼ်ႈ မိူၼ်ၼႆၵူႈတူဝ်ၶႃႈ။ တူဝ်ၵဝ်ႈၼႆႉ ၵႂႃႇယူႇၸွမ်းၽႂ်ၵေႃႈ တူဝ်ၼၼ်ႉမီးႁႅင်း တူဝ်တွၼ်းၶိုၼ်ႈမႃးထႅင်ႈသၢမ်ပုၼ်ႈၶႃႈ။ ၵူၺ်းၵႃႈ ၵဝ်ႈၼႆႉၼႃႇ ၶႃႈတေလၢတ်ႈၼႄဝႃႈ ၵဝ်ႈၼႆႉ ယူႇၸွမ်းၽႂ်လီၶႃႈ။ 9119 ၼႃႇ ၵူၼ်းႁူႉၸၵ်းငၢႆႈ ၸိုဝ်ႈသဵင်လီ ၸိုဝ်ႈသဵင်လင် မီးသၢႆလႅင်းၼႃႇ တူဝ် 91။ 92 လႆႈငိုၼ်းလီ ႁၢင်ႈလီလိူဝ်ၵဝ်ႇ။ 93 ႁဵတ်းသင်ၵေႃႈ ဢွင်ႇပေႉပိူၼ်ႈ။ 94 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၢတ်ႈလႅတ်း ဝူၼ်ႉလႅတ်း ၸဵၼ်းၸႃးလႅတ်း ၶၢမ်ႈဝၢၼ်ႈၶၢမ်ႈမိူင်း တၢင်ႇၸိူဝ်ႉတၢင်ႇၶိူဝ်း ၵႂၢမ်းဢင်းၵိတ်ႉ ၵႂၢမ်းၶႄႇ ၵႂၢမ်းႁင်ၵေႃႈ မေႃငၢႆႈ ပေႃးလၢတ်ႈၵေႃႈပီႇၶႃႈ 94။ 95 ၼႃႇ လၢပ်ႈလီ မၢင်တီႈၵေႃႈတႅမ်ႈဝႃႈ 95 ၵေႃႈပဵၼ်သထေး လၢပ်ႈလီပဵၼ်မိူဝ်ႈပဵၼ်ပွၵ်ႈၼႆၶႃႈ။ 96 ၼႃႇ လီတႄႉတႄႉ ၵျေႃႇၸႂ် သိူဝ်းၸႂ် မၢၵ်ႈမီးငိုၼ်းၶမ်း။ 97 ႁဵတ်းသင်ၵေႃႈဢွင်ႇ။ 98 ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶႃႈ။ 98 ၼႆႉ 8 လႄႈ 9၊ 9 လႄႈ 8 ၼႆႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းပိူၼ်ႈ။ ၵွပ်ႈပိူဝ်ႈဝႃႈ ပဵၼ်တူဝ်ၼပ်ႉယႂ်ႇလိူဝ်ပိူၼ်ႈလႄႈ ၶဝ်ဝႃႈပဵၼ်တူဝ်ၼပ်ႉၶုၼ်ႁေႃၶမ်းၶႃႈ။ 99 ၼႆၵေႃႈ ၶႅမ်ႉၶႃႈၼႃႇ၊ 99 ၼႆၵေႃႈ ၶႅမ်ႉ။ ၵူၺ်းၵႃႈ ဢၼ်လႂ်ၼမ်ၼႃႇဢႃးလႃးၼႃႇ၊ မဵဝ်းလႂ်ၼမ်ၼႃႇဢႃးလႃး ၶႅမ်ႉတၢၼ်ႇႁိုဝ်ၵေႃႈယဝ်ႉ ပေႃးမၼ်းၼမ်ၼႃႇဢႃးလႃးၵေႃႈ မၼ်းတေၶႅမ်ႉပူၼ်ႉပႅတ်ႈဢႃႈ။ တူဝ်ၼပ်ႉတူဝ်ၵဝ်ႈလၢႆလၢႆ ပေႃးမၼ်းၼမ်ၼႃႇ မၼ်းတေၶႅမ်ႉပူၼ်ႉပႅတ်ႈ။ ပေႃးပူၼ်ႉပႅတ်ႈ သမ်ႉမိူၼ်ႁိုဝ်လႃႇၼႆ ပိူၼ်ႈဝႃႈ ၼမ်ႉၽိုင်ႈၼႆႉၼႃႇ၊ ၼမ်ႉၽိုင်ႈၼႆႉလီၼႃႇ၊ ၼမ်ႉၽိုင်ႈၼႆႉဝၢၼ်ၼႃႇၼႆ။ ၵူၺ်းၵႃႈ ပေႃးႁဝ်းၶႃႈၵိၼ်ၼမ်ႉၽိုင်ႈလၢႆလၢႆ မၼ်းၵေႃႈဢမ်ႇလီၼင်ႇၵဝ်ႇ။ ၼမ်ႉၽိုင်ႈၼၼ်ႉၼႃႇ ၵိၼ်ၼမ်ဢမ်ႇလီ၊ လူဝ်ႇလႆႈၵိၼ်ဢိတ်းဢွၼ်ႇၵူၺ်း။ ယဝ်ႉၵေႃႈ ၵိၼ်ၼမ်ႉၽိုင်ႈၼႆႉ လူဝ်ႇလႆႈၵိၼ် မိူဝ်ႈႁဝ်းဢမ်ႇပႆႇၵိၼ်ၶဝ်ႈ၊ ၵိၼ်မိူဝ်ႈတွင်ႉႁဝ်းဢမ်ႇမီးသင်ၼႂ်းမၼ်းၼႃႇ၊ ၸိူင်ႉၼၼ် ၸင်ႇၵွႆႈပဵၼ်ယႃ။ တူဝ်ၵဝ်ႈၵေႃႈမိူၼ်ၵၼ်၊ သင်ဝႃႈႁဝ်းဢဝ်မႃးၸပ်း သွင်တူဝ် တိုၵ်ႉလီယဝ်ႉၶႃႈ။ 99 ဢဝ်သင်မႃးၸပ်းၶႃႈလႃႇ။ 99 ဢဝ် 899 ၶႃႈလႄႈ၊ ဢဝ် 998 ၶႃႈလႄႈ။ လီထူၼ်ႈ။ ဢဝ်ၼိုင်ႈမႃးၸပ်းၶႃႈႁႃႉ လီထူၼ်ႈ။ 199 991 လီထူၼ်ႈ။ ဢဝ်တူဝ်သင်မႃးၸပ်းၵေႃႈ လီတႄႉတႄႉ။ ဢဝ်ႁႂ်ႈသွင်တူဝ်ၼိုင်ႈ 599 လီတႄႉတႄႉ။ 499 လီတႄႉတႄႉ။ 399 လီတႄႉတႄႉ။ 199 299 399 499 599 699 799 899 ၼႃႇ။ ပေႃးၸိူင်ႉၼႆတႄႉ လီတႄႉတႄႉၶႃႈၼႃႇ။ ဢဝ်ႁႂ်ႈသွင်တူဝ်ၵေႃႈ ပေႃးလီ ၶႅမ်ႉၶႅမ်ႉ။ ႁဝ်းၶႃႈ တူၺ်းမၢႆၸၢၵ်ႈလၢတ်ႈ မၢႆၽူင်းၼႆႉၵေႃႈ မၼ်းမိူၼ်ၵူၼ်းႁဵတ်းၽၵ်းၼႃႇ။ ၵူၼ်းႁဵတ်းၽၵ်းၵေႃႈ ၵိူဝ်ၵေႃႈ လူဝ်ႇသႂ်ႇၸေႃႉၼိုင်ႈ၊ မၢၵ်ႇၽိတ်ႉၵေႃႈ သႂ်ႇၸေႃႉၼိုင်ႈ၊ ထူဝ်ႇၼဝ်ႈၶဝ် သႂ်ႇၸေႃႉၼိုင်ႈ။ ပေႃးမႃးပွင်ၵၼ် ၵိရိယႃႇၽၵ်း ၸင်ႇၵွႆႈဝၢၼ် ပဵၼ်ၽၵ်း မေႃႈၽၵ်းဝၢၼ်။ မၢႆၸၢၵ်ႈလၢတ်ႈ မၢႆၽူင်း ၼမ်ႇပၢတ်ႈၽူင်းၵေႃႈ မိူၼ်ၵၼ်ၶႃႈ။ သင်ဝႃႈ ႁဝ်းၵႂႃႇလႆႈမဵဝ်းလဵဝ်ၼႆတႄႉ မၼ်းၶႅမ်ႉၶႃႈ။ ဢမ်ႇဝႃႈတူဝ်လႂ်ၵေႃႈယဝ်ႉ တိုၼ်းၶႅမ်ႉ တိုၼ်းပေႃးပၼ်ၽွၼ်းလီၼမ် တေမီးၽွၼ်းၸႃႉၸွမ်းမႃး။ ပေႃးဝႃႈမၼ်းၼမ်ၼႃႇဢႃႇလႃႇၼႆ တူဝ်လႂ်ၵေႃႈယဝ်ႉၼႃႇ လူဝ်ႇႁႂ်ႈမၼ်း ပေႃးလီ ပေႃးလီၵူၺ်း။ ဢၼ်လႂ်ၼမ်လိူဝ်ၵေႃႈဢမ်ႇလီ။ မၼ်းၼိုင်ႈ ႁဝ်း မိူၼ်ႁဝ်းႁုင်ၽၵ်း ႁဝ်းႁုင်ၽၵ်းသႂ်ႇၵိူဝ်ၼမ်ၵေႃႈ ၵိူဝ်ၸဵမ်းၵိၼ်လႆႈ၊ ၵိူဝ်ဢမ်ႇထိုင်ၵေႃႈ ၵိၼ်ဝၢၼ်ၼႃႇ။ ထူဝ်ႇၼဝ်ႈဢမ်ႇပႃးၵေႃႈ မၼ်းတေ ထူဝ်ႇၼဝ်ႈၼႆႉပဵၼ်ဝီႇတႃႇမိၼ်ႇ၊ ဝီႇတႃႇမိၼ်ႇၼႆႉတေပၼ်ၼိူဝ်ႉလိူတ်ႈႁဝ်းႁၢင်ႈလီ။ ပေႃးၵိၼ်ထူဝ်ႇၼဝ်ႈၼမ်ၼႆ ၼိူဝ်ႉလိူတ်ႈႁၢင်ႈလီ ယူႇလီမီးႁႅင်းၼႃႇ ထူဝ်ႇၼဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးထူဝ်ႇၼဝ်ႈဢမ်ႇထိုင်ၵေႃႈဢမ်ႇဝၢၼ်ၼႃႇ။ မၢၵ်ႇၽိတ်ႉ ႁႅင်းလႆႈၵိၼ်မၢၵ်ႇၽိတ်ႉ ႁဵတ်းႁႂ်ႈလိူတ်ႈၼႂ်းတူဝ်ႁဝ်းၼႆႉၸႅဝ်ႈ၊ လိူတ်ႈၼႂ်းတူဝ်ႁဝ်းတေဢုၼ်ႇ တေၸႅဝ်ႈလီ။ ပေႃးလိူတ်ႈႁဝ်းၼိုၵ်း လိူတ်ႈႁဝ်းတုင် ပိူၼ်ႈၵေႃႈၵိၼ်ၶိင် ၵိၼ်မၢၵ်ႇၽိတ်ႉပၼ်ဢိတ်းဢိတ်းၼၼ်ႉၼႃႇ။ မၢႆၽူင်းၵေႃႈမိူၼ်ၵၼ်၊ သင်ဝႃႈႁဝ်းမီးတူဝ် မဵဝ်းလႂ်သွင်တူဝ် သွင်တူဝ် ပေႃးၼႆ လီထူၼ်ႈၼႃႇ။ မဵဝ်းလႂ်သွင်တူဝ် သွင်တူဝ် ဢၼ်လီလီ တီႈလုင်းသြႃႇလၢတ်ႈမႃးၼႃႇ ဢၼ်လီလီမၼ်းၼႃႇ ၶမ်ႈၼႆႉလႆႈလၢတ်ႈပၼ်ဢၼ်လီမၼ်း။ ၵမ်းၼႆႉ ၼွၵ်ႈသေၸိူင်ႉၼၼ် ႁဝ်းၶႃႈတေမႃး ၺွပ်းဢဝ်တူဝ်မီးငိုၼ်းၼၼ်ႉ တူဝ်ဢၼ်မီးငိုၼ်းမၼ်းလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ တူဝ်မီးငိုၼ်းမၼ်းပဵၼ် 1551၊ 1441၊ 1661၊ 1991၊ 2442၊ 2662၊ 2882၊ 2992၊ 3663၊ 3993၊ 4664၊ 4554၊ 44၊ 47၊ 49၊ 5115၊ 5335၊ 5445၊ 55 ဢၼ်ၼၼ်ႉၵေႃႈ 5665၊ 5995 ၸိူင်ႉၼႆၶႃႈ။ တူဝ်ႁူၵ်း 6336၊ 6886၊ 6996၊ 6261။ တူဝ်ၸဵတ်း 7887၊ 7997။ တူဝ်ပႅတ်ႇ 8228၊ 8887၊ 89။ တူဝ်ၵဝ်ႈ လႆႈၵူႈတီႈ လီၵူႈမဵဝ်း။ ပေႃးမႃးဢဝ်ပဵၼ်သၢမ်တူဝ်မၼ်း ဢၼ်လႂ်ၶႃႈလႃႇ တီႈမၼ်းၶႅမ်ႉလိူဝ်ပိူၼ်ႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ထၢမ်ၸိူင်ႉၼႆၸမ်ႉ သၢမ်တူဝ်မၼ်း ဢၼ်ၸိုဝ်ႈသဵင်လိုဝ်းလင်လိူဝ်ပိူၼ်ႈ ၼႂ်းဝၼ်းမိူဝ်ႈၼႆႉ ၽႂ်လႂ်ၵေႃႈႁႃ ၸိူဝ်းဢၼ်ပဵၼ်သထေးၶဝ် ႁႃၼမ်လိူဝ်ပိူၼ်ႈၸမ်ႉ 168၊ 1688၊ 789၊ 789၊ 289၊ 289၊ 4289၊ 6395။ ၶဝ်ႁႃၼႃႇၶႃႈ၊ ၶဝ်ႁႃၼႃႇ။ 782၊ 824 328 ၸိူဝ်းၼႆႉ ၶဝ်ႁႃ ပဵၼ်ၵူၼ်းႁႃ။ ၼွၵ်ႈသေ ပိင်ႇၺႃႇ ဢၼ်လႆႈလၢတ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉ ပေႃးဝႃႈ ၶႂ်ႈၸႂ်ႉႁႂ်ႈမၼ်းႁၼ်ၽွၼ်းလီ ပေႃးၼႆ ၵေႃႈလူဝ်ႇလႆႈၵပ်းသိုပ်ႇ တွင်ႈထၢမ်မႃးလုင်းသြႃႇ လၢတ်ႈၼႄဝႃႈ ၼႃႈၵၢၼ်ၶႃႈ ႁဵတ်းမဵဝ်းၼႆႉ ၶႃႈလူဝ်ႇၸႂ်ႉ မၢႆၸၢၵ်ႈလၢတ်ႈ ၸိူဝ်းလႂ်ၶႃႈ တေပၼ်ၽွၼ်းလီ။ ၼႃႈၵၢၼ်ၶႃႈ ႁဵတ်းၸိူင်ႉၼႆ ၶႃႈလူဝ်ႇၸႂ်ႉ တူဝ်ၼပ်ႉ ၸိူဝ်းလႂ်ၶႃႈ မၼ်းတေမႅၼ်ႈၸွမ်းၼႃႈၵၢၼ်ၶႃႈ။ ဢၼ်ၼႆႉ လမ်ႇလွင်ႈတႄႉတႄႉၶႃႈ တီႈပေႃႈသြႃႇလၢတ်ႈ ဝၼ်းမိူဝ်ႈၼႆႉ ပေႃးဝႃႈ ပေႃးဝႃႈသူၸဝ်ႈ ပဵၼ်ၶဵဝ်ႈၸဵပ်း ၼႃႇ၊ ပေႃးပဵၼ်ၶဵဝ်ႈၸဵပ်း သမ်ႉၵႂႃႇၵိၼ်ယႃႁူဝ်ၶႆႈ ၵႂႃႇၵိၼ်ယႃတွင်ႉၵႅၼ်း ပေႃးၼႆ မၼ်းမႅၼ်ႈတီႈယႃမၼ်း။ ပေႃးပဵၼ်ၼၢဝ် ပေႃးပဵၼ်ၼၢဝ် သမ်ႉၵႂႃႇၵိၼ်ယႃတွင်ႉၸဵပ်းႁၢႆ ၼႆၵေႃႈ မၼ်းမႅၼ်ႈ။ ယႃ ဢၼ်မီးၼမ်လၢႆၼၼ်ႉ ပုၼ်ႈတႃႇၸႂ်ႉတိုဝ်းႁႂ်ႈမႅၼ်ႈၸွမ်းယေႃးၵႃႇတၢင်းပဵၼ် တီႈမေႃယႃၶဝ်ၸတ်းပၼ်ၵူၼ်းပဵၼ်တၢင်းပဵၼ်။ မၢႆၽူင်းမီးၼမ်လၢႆ လူဝ်ႇပဵၼ်တူဝ်သလႃႇ ၸီႉၼႄသဵၼ်ႈတၢင်းမၼ်းႁေ ၵႂႃႇသိုဝ်ႉၸႂ်ႉ ၸင်ႇၵွႆႈမႅၼ်ႈၸွမ်းလွင်ႈတၢင်း ဢၼ်သူၸဝ်ႈႁဵတ်းသၢင်ႈ။ လီတႄႉလီ ဢၼ်ႁဝ်းၶႃႈတွပ်ႇသူၸဝ်ႈဝႃႈ မၢႆၽူင်းၶႃႈၸွင်ႇလီ လီဢေႃႈ။ ၵူၺ်းၵႃႈ ၸွင်ႇမၼ်းမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇႁိုဝ် ၸိူဝ်းၼႆႉၵေႃႈ ထုၵ်ႇလီ သတိဝူၼ်ႉတူၺ်းယူႇ ယႃႇပေလိုမ်းလႃးလႃး။ ပေႃးႁဝ်းၶႃႈ မီးသတိတူၺ်းတူဝ်ႁဝ်းၶိုၼ်း ႁဝ်းၶႃႈတေဢမ်ႇပေႃးယၢပ်ႇ။ ၵွပ်ႈပိူဝ်ႈႁဝ်းၵႆႉဢမ်ႇမီးသတိတူၺ်းတူဝ်ႁဝ်းၶိုၼ်း ပေႃးႁဝ်းယူႇၸရိူဝ်ႈၸရႃႇ ၵႂႃႇၸရိူဝ်ႈၸရႃႇ ယူႇဝၼ်းပူၼ်ႉဝၼ်း ယူႇလိူၼ်ပူၼ်ႉလိူၼ် ယူႇပီပူၼ်ႉပီ ပေႃးၼႆၸိုင် တေသုမ်းၶၢဝ်းယၢမ်းၽဝၸဝ်ႈၵဝ်ႇတႄႉတႄႉ။ ႁဝ်းၶႃႈလူဝ်ႇမီးသတိတူၺ်းၶိုၼ်း မၢႆၽူင်းၸဝ်ႈၵဝ်ႇ ၸွင်ႇမၼ်းလီ ၸွင်ႇမၼ်းမႅၼ်ႈႁဝ်း တွင်ႈထၢမ်လႆႈၶႃႈ ဢမ်ႇလႆႈသဵင်ႈငိုၼ်းသင် ၶႃႈၵေႃႈဢမ်ႇယွၼ်းငိုၼ်းသူၸဝ်ႈ ယွၼ်းႁႂ်ႈသူၸဝ်ႈ တွင်ႈထၢမ် ယွမ်းမႃႇၼသူၸဝ်ႈ ယွမ်းမႃႇၼ ဝၢင်းမႃႇၼဢိတ်းၼိုင်ႈသေထၢမ် တေလႆႈမႅၼ်ႈၸွမ်းၼႃႈၵၢၼ်သူၸဝ်ႈ။ မႃႇၼ တေႃးသ ႁူဝ် ပိူၼ်ႈႁွင်ႉဝႃႈသင် ႁူဝ်ၸႂ်ၽႅၼ်သုင်ၼႆႉ မၼ်းၵေႃႈဢမ်ႇပၼ်ၽွၼ်းလီတႃႇတူဝ်ႁဝ်းၶႃႈ။ ႁဝ်းၶႃႈလူဝ်ႇယွမ်းမႃႇၼ ထၢမ်ပိူၼ်ႈ ၵေႃႉဢၼ်ႁူႉသေတေလီၶႃႈ။ ႁဝ်းၶႃႈၵေႃႈဢမ်ႇႁူႉၵူႈမဵဝ်း ဢၼ်သူၸဝ်ႈႁူႉ ႁဝ်းၶႃႈၵေႃႈဢမ်ႇႁူႉ။ မၢင်မဵဝ်းဢၼ်ႁဝ်းၶႃႈႁူႉ သူၸဝ်ႈဢၢတ်ႈၸႃႇဢမ်ႇႁူႉၵေႃႈလႆႈ။ ၵူၼ်းႁဝ်းၶႃႈၼႆႉ ႁူႉၵူႈမဵဝ်း ႁူႉၵူႈလွင်ႈ ဢမ်ႇမီးၽႂ်ၶႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ၸွႆႈၵၼ်ၽိုင် ၸွႆႈၵၼ်ၶိုင် ၸွႆႈၵၼ်ပွင် ႁဵတ်းၼႆၵူၺ်း တေၸၢင်ႈၶိုၼ်ႈယႂ်ႇ။ ဢၼ်သူၸဝ်ႈႁူႉ ဢၼ်သူၸဝ်ႈၵတ်ႉ ဢၼ်သူၸဝ်ႈမေႃ ႁဝ်းၶႃႈၵေႃႈ ဢမ်ႇၵတ်ႉဢမ်ႇမေႃမိူၼ်သူၸဝ်ႈ ၵေႃႈမီးတင်းၼမ်။ ဢၼ်ႁဝ်းၶႃႈႁူႉ ဢၼ်သူၸဝ်ႈ ဢၢတ်ႈၸႃႇ ယူဝ်းဢမ်ႇႁူႉၼႆၵေႃႈ ယူဝ်းၸၢင်ႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႂ်ႈႁႂ်ႈမၼ်းမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ ထုၵ်ႇလီထၢမ် ပူႇသလႃႇ ဢၼ်ၵူၼ်းႁူႉမၼ်းသေ ၸင်ႇၵွႆႈသိုဝ်ႉ ၸင်ႇၵွႆႈၸႂ်ႉတိုဝ်း ၼၼ်ႉတႄႉလီၶႃႈဢေႃႈ။ ၼႆႉလွင်ႈမၢႆၽူင်း မိူဝ်ႈၵႆႈၶႃႈလႆႈတႅမ်ႈလူင်းၵႂႃႇၼႂ်း မိူဝ်ႈၵႆႈၶႃႈလႆႈတႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉၶဝ် လႆႈတႅမ်ႈလူင်းၼႂ်းၾဵတ်ႉပုၵ်ႉလုင်းသြႃႇဝႃႈ ပၢႆးမၢၵ်ႈမီး ပၢႆးမၢၵ်ႈမီး ပဵၼ်တူဝ်ႁႃငိုၼ်းပၼ်ႁဝ်းၶႃႈ။ ပၢႆးမၢၵ်ႈမီးၼႆႉ မၼ်းႁဵတ်းႁႂ်ႈႁဝ်းၶႃႈမၢၵ်ႈမီး မိူၼ်ၼင်ႇၵူၼ်းၼႂ်းႁိူၼ်းၼႆႉ ဢွၵ်ႇၵႂႃႇႁႃငိုၼ်း လႆႈမႃးၵူႈဝၼ်း မၢင်ၵေႃႉၵေႃႈႁႃငၢႆႈ မၢင်ၵေႃႉၵေႃႈႁႃယၢပ်ႇ။ မိူၼ်ႁဝ်းၶႃႈၵႂႃႇႁႃပႃ မၢင်ၵေႃႉၵေႃႈ ပႃၼၼ်ႉၺွပ်းယၢပ်ႇၼႃႇ မၢင်ၵေႃႉၵေႃႈၺွပ်းငၢႆႈ မၢင်ၵေႃႉၵေႃႈႁႃလႆႈပႃမႃးၼမ် မၢင်ၵေႃႉၵေႃႈႁႃလႆႈပႃမႃးၵေႇ။ ႁဝ်းၶႃႈလုၵ်ႉတီႈႁိူၼ်းႁဝ်းၵႂႃႇႁႃပႃၵူႈဝၼ်း ႁဝ်းႁႃပႃၼႆႉ ပေႃးမၼ်းလႆႈၵေႇၼႆႉ ႁဝ်းၶႃႈႁုင်ၵိၼ်ၸွမ်းဝၼ်းလႂ်ဝၼ်းၼၼ်ႉၵေႃႈသဵင်ႈမူတ်းဢႃႈ။ ၵူၺ်းပေႃးႁဝ်းလႆႈပႃမႃးၼမ်ၼႆႉ ႁဝ်းမႃးယၢင်ႈၶႃႇဝႆႉၵိၼ် ပွင်ႁႅင်ႈဢဝ် ၵိၼ်လၢႆဝၼ်းၵေႃႈလႆႈ။ ပေႃးႁဝ်းၶႃႈၶႂ်ႈၶၢႆၵေႃႈလႆႈငိုၼ်းၶႃႈ မိူၼ်ၼၼ်ၶႃႈ။ ပေႃးႁဝ်းၶႃႈႁႃလႆႈငိုၼ်းၼမ် ၸၢႆႇဢမ်ႇသဵင်ႈ ၵဵပ်းဝႆႉ ၸူႉဝႆႉ ႁွမ်ဝႆႉၼႃႇ။ ၼၼ်ႉၶႃႈယဝ်ႉ ၶႃႈတႅမ်ႈလူင်းၵႂႃႇဝႃႈ ပၢႆးမၢၵ်ႈမီး ပဵၼ်တူဝ်ႁႃငိုၼ်း။ တူဝ်ႁႃငိုၼ်းၼႆႉ ပဵၼ်ၵူၼ်းႁဝ်းၶႃႈၼႆႉ တူဝ်ႁႃငိုၼ်း။ လူဝ်ႇမီးမၢႆၽူင်းလီ ဢၼ်ၼႆႉၵေႃႈၸႂ်ႈၶႃႈယဝ်ႉ။ ၵမ်းၼႆႉ ၶေႃႈထီႉသွင် ၶႃႈႁဝ်းတႅမ်ႈဝႃႈ ႁိူၼ်းပဵၼ်တူဝ်ၵဵပ်းငိုၼ်းၶႃႈ။ ႁိူၼ်းၼႆႉပဵၼ်တူဝ်ၵဵပ်းငိုၼ်းၶႃႈၼေႃႈ။ ႁိူၼ်းဢၼ်ႁဝ်းယူႇၼၼ်ႉ ႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်း။ ၶႃႈႁဝ်းႁၼ်ပီႈၼွင်ႉႁဝ်း ႁဵတ်းဢမ်ႇမႅၼ်ႈမဵဝ်းမၼ်း ၼမ်ဝႃႈၼမ်ဢႃႈ။ ႁဵတ်းႁိူၼ်းဢမ်ႇသုင်ဢမ်ႇတႅမ်ႇ ပဵင်းၵၢင်ၶႃၼႆႉ ပိုၼ်ႉႁိူၼ်းၼႆႉ တေၶဝ်ႈယူႇၵေႃႈဢမ်ႇပေႃး ၵူၺ်းၵႃႈလူမ်းသမ်ႉၵႂႃႇတႂ်ႈလႆႈ။ ႁိူၼ်းၸိူဝ်းၼႆႉၼႆႉ ဢမ်ႇမီးလႆႈၶႃႈ၊ ဢမ်ႇမီးလႆႈ ဢမ်ႇပဵၼ်သထေးလႆႈ။ သူၵႂႃႇတူၺ်းလႃႈ ႁိူၼ်းၵေႃႉလႂ် ပိုၼ်ႉဢမ်ႇသုင်ဢမ်ႇတႅမ်ႇ ဢမ်ႇပဵၼ်ၵူၼ်းသထေးလႆႈ။ ႁဵတ်းႁိူၼ်းၽိတ်းမဵဝ်းမၼ်း။ လႆႈသင်ၶႃႈလႃႇ ႁဵတ်းႁိူၼ်း ဢမ်ႇသုင်ဢမ်ႇတႅမ်ႇသေလႄႈယူႇၼႆႉ ပဵၼ်ႁိူၼ်းပႅၼ်ႈၼႆႉ လႆႈသင် လႆႈၶႃႈဢေႃႈ။ လႆႈလူမ်းလီၶႃႈ လူမ်းၵႂႃႇတႂ်ႈပိုၼ်ႉမၼ်း။ ၵူၺ်းၵႃႈ ပၢႆးမၢၵ်ႈမီးၶႃႈၼႃႇ ပၢႆးမၢၵ်ႈမီးၼႆႉ ဢမ်ႇလူၺ်ႈပဵင်းပိူၼ်ႈလႆႈၶႃႈ ဢမ်ႇမၢၵ်ႈမီးပဵင်းပိူၼ်ႈလႆႈ ၵွပ်ႈပိူဝ်ႈႁိူၼ်းႁဝ်းႁဵတ်းၽိတ်း။ လၢႆးႁဵတ်းႁိူၼ်း ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈတွင်း ဢမ်ႇလႆႈသဵင်ႈသေပႅၵ်ႉၶႃႈ ၶႅၼ်းတေႃႈထၢမ်မႃးၶႃႈ ပေႃးတေႁဵတ်းႁိူၼ်း။ သင်ဝႃႈႁဵတ်းယဝ်ႉ သမ်ႉလူဝ်ႇလႆႈႁဵတ်းၸိူင်ႉႁိုဝ် ၵႄႈၸိူင်ႉႁိုဝ်ၼႆၵေႃႈ ႁႂ်ႈမၼ်းပေႃးမၢၵ်ႈပေႃးမီးၼၼ်ႉ ထၢမ်မႃးၶႃႈ။ သြႃႇမိူင်းလီၵေႃႈ ၵိူတ်ႇမႃးပဵၼ်လုၵ်ႈလၢင်းသူၸဝ်ႈ ၵိူတ်ႇမႃးပဵၼ်ၵူၼ်းတႆးပၼ်သူၸဝ်ႈ ႁပ်ႉၸႂ်ႉသူၸဝ်ႈ ၵူႈလွင်ႈၵူႈတၢင်းၶႃႈ။ တူၺ်းပၼ်လႆႈၵူႈမဵဝ်း လွင်ႈႁိူၼ်းယေးသူၸဝ်ႈ ႁႂ်ႈမႅၼ်ႈမဵဝ်းမၼ်း၊ လွင်ႈၼွၼ်း ႁႂ်ႈမႅၼ်ႈမဵဝ်းမၼ်း၊ လွင်ႈထၢင်ၽၢႆလူင် ႁႂ်ႈမႅၼ်ႈမဵဝ်းမၼ်း၊ လွင်ႈသွင်ႇၾႆး ႁႂ်ႈမႅၼ်ႈမဵဝ်းမၼ်း၊ လွင်ႈၶဵင်ႇၽြႃး ႁႂ်ႈမႅၼ်ႈမဵဝ်းမၼ်း၊ လုၵ်ႈလၢင်း ႁႂ်ႈထွမ်ႇၵႂၢမ်းပေႃႈမႄႈ ၼွၼ်းၸိူင်ႉႁိုဝ်၊ လုၵ်ႈယိင်း ၼွၼ်းၸိူင်ႉႁိုဝ်၊ လုၵ်ႈၸၢႆး ၼွၼ်းၸိူင်ႉႁိုဝ် ႁႂ်ႈထွမ်ႇၵႂၢမ်းပေႃႈမႄႈ ၸိူဝ်းၼႆႉ တွင်ႈထၢမ်မႃးလႆႈၶႃႈ။ ထူဝ်းမႃးဢုပ်ႇလႆႈၶႃႈ၊ ၵပ်းသိုပ်ႇမႃးထၢမ်လႆႈၶႃႈ။ ဢမ်ႇလူဝ်ႇသဵင်ႈငိုၼ်းၶႃႈၼႃႈ၊ ဢမ်ႇလူဝ်ႇသဵင်ႈငိုၼ်းၶႃႈ၊ ဢမ်ႇလူဝ်ႇပၼ်ငိုၼ်းၶႃႈ။ ထၢမ်ၵႃႈႁိုဝ်ၵေႃႈ ဢမ်ႇသဵင်ႈငိုၼ်းၶႃႈၼႆႉၼႃႈ။ ၶႅၼ်းႁႂ်ႈသူၸဝ်ႈထၢမ်ၵႂႃႇ တႃႇတေၶိုၼ်ႈယႂ်ႇမႂ်ႇသုင်ၼႆႉ မိူင်းပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉၼႆလႄႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ လွင်ႈႁိူၼ်းၼႆႉၵေႃႈ လမ်ႇလွင်ႈၶႃႈၼႃႈ၊ တႃႇတေပဵၼ်ၵူၼ်းမီးၼႆႉ ၵူၼ်း ပဵၼ်လွင်ႈတူဝ်ႁႃငိုၼ်းလႆႈၶဝ်ႈႁိူၼ်း ႁႃငိုၼ်းၶဝ်ႈႁိူၼ်း၊ ႁိူၼ်းသမ်ႉပဵၼ်တူဝ်ၵဵပ်း တူဝ်ၸူႉ တူဝ်ႁွမ်မၼ်းၶႃႈ။ ၵူၼ်းၵျႃႉ ၵူၼ်းၶႅၼ်ႇ ႁႃငိုၼ်းလႅတ်း ႁႃငိုၼ်းၵျႃႉ၊ ႁိူၼ်းသမ်ႉလူဝ်ႇမႅၼ်ႈမဵဝ်းမၼ်းၶႃႈ။ လၵ်ႉၶၼႃႇႁိူၼ်း ၽၵ်းတူႁိူၼ်း လွင်ႈၼႂ်းႁိူၼ်း ၸိူင်ႉၼၼ် လွင်ႈယွႆႈ လွင်ႈယႅမ်ႉမၼ်းၼမ်ၶႃႈ ၼႂ်းႁိူၼ်း။ ထၢမ်ၶဝ်ႈမႃးၶႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ်။ ပေႃးႁဝ်းထၢမ် ႁဝ်းၵေႃႈမိူဝ်းၵႄႈႁင်းၵူၺ်းၵူၺ်း၊ လုင်းသြႃႇၵေႃႈ ဢမ်ႇလူဝ်ႇမိူဝ်းႁိူၼ်းသူ။ သူ ဢၼ်လုင်းသြႃႇဝႃႈ မဵဝ်းၼႆႉၼႆႉ မၼ်းမႅၼ်ႈၼႆၵေႃႈ သူၵႄႈႁင်းၵူၺ်းၼႃႈ။ ၵူႈမဵဝ်းၵႄႈလႆႈ ၵူႈလွင်ႈၵႄႈလႆႈၼႃႈ၊ မီးတၢင်းၵႄႈမၼ်းၵူႈမဵဝ်း။ ၵႄႈလႆႈၵူႈမဵဝ်း။ မီးသတိ မီးသမႃႇထိ မီးပိၺ်ႇၺႃႇ။ ပေႃးႁဝ်းၼင်ႈတူၺ်းႁိူၼ်းႁဝ်းၼႆႉ တူၺ်းႁိူၼ်းၽႂ်ႁိူၼ်းမၼ်းၼႃႇ ႁိူၼ်းဢၼ်ႁဝ်းယူႇၼႆႉ လွင်ႈႁဝ်းဝႆႉဝၢင်းႁိူၼ်းႁဝ်း ႁေႃႁဝ်း ၽၵ်းတူႁဝ်း ၶၼ်လႆႁဝ်း ထၢင်ၽၢႆႁဝ်း သွင်ႇၽၢႆႁဝ်း ပဵၼ်ၸိူင်ႉႁိုဝ်ဝႆႉ ဢၼ်ႁဝ်းတမ်းဝႆႉႁိူၼ်းႁဝ်းၼၼ်ႉ ပေႃးႁဝ်းတမ်းဝႆႉဢဝ်ၼႆ ႁိူၼ်းႁဝ်းၼႆႉ ႁဝ်းတမ်းၸိူင်ႉႁိုဝ်ၵေႃႈ ႁဝ်းတေလႆႈၶၢမ်ႇၸိူင်ႉၼၼ်ၼႃႇ။ ပေႃးႁဝ်းတမ်းၶႅမ်ႉ ႁဝ်းၵေႃႈတေလႆႈၸၢမ်ႇ ၸေးၸိမ်ႇၶျၢမ်းသႃႇမၼ်းၶႃႈ။ ႁိူၼ်းၼႆႉ ႁဝ်းသင်ႇမၼ်းပွၵ်ႈလဵဝ်ၵူၺ်း ႁႂ်ႈပဵၼ်ႁိူၼ်းမၼ်းၼႆႉ ႁဝ်းဢဝ်ငိုၼ်းသိုဝ်ႉလဵၵ်း သိုဝ်ႉမႆႉ သိုဝ်ႉလိၼ် သိုဝ်ႉဢုတ်ႇ မႃးၵေႃႇႁဵတ်းႁိူၼ်းႁဝ်း။ ႁဝ်းသင်ႇလႃႈသမႃးၶဝ် ႁဵတ်းပၼ်ႁိူၼ်းႁဝ်းပွၵ်ႈလဵဝ်ၵူၺ်း ပဵၼ်ႁိူၼ်းလင်ၼိုင်ႈယဝ်ႉ။ ၵူၺ်းၵႃႈ ႁဝ်းၶႃႈ ပေႃႈမႄႈလုၵ်ႈလၢင်း ၼႂ်းႁေႃၼႂ်းႁိူၼ်းၼႆႉ သမ်ႉလႆႈၶၢမ်ႇႁိူၼ်းလင်ၼၼ်ႉ ၸႂ်ႉႁဝ်းၼႃႇ တေႃႇၸူဝ်ႈသၢၵ်ႈၶႃႈ။ ႁဝ်းၶႃႈတႄႉ ၸႂ်ႉမၼ်းလႆႈပွၵ်ႈလဵဝ်ၵူၺ်း ႁိူၼ်းလင်ၼၼ်ႉ။ ႁဝ်းၸႂ်ႉႁဵတ်း လႃႈသမႃးၶဝ်ႁဵတ်းပၼ် ပုင်ႇၸၢမ်ႇၸိူင်ႉၼႆၵေႃႈ ပိူၼ်ႈႁဵတ်းပၼ်ယဝ်ႉ ပိူၼ်ႈမိူဝ်း။ ၵူၺ်းၵႃႈ ႁဝ်းသမ်ႉလႆႈၵိၼ် လႆႈၼွၼ်း လႆႈၼင်ႈ လႆႈယူႇ လႆႈသဝ်း ၼႂ်းႁိူၼ်းလင်ၼၼ်ႉ ၶိုၼ်းလႆႈ ပေႃးမၼ်းလီၵေႃႈ ၶိုၼ်းပၼ်ၽွၼ်းလီႁဝ်း တေႃႇၸူဝ်ႈသၢၵ်ႈ။ ပေႃးမၼ်းဢမ်ႇလီၼႆ မၼ်းတေၶိူၵ်ႈၶိုၼ်းႁဝ်း တေႃႇၸူဝ်ႈသၢၵ်ႈ တင်းႁေႃတင်းႁိူၼ်း ၵူႈၵေႃႉၼႂ်းႁိူၼ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ဝႆႉၸႂ် သတိ သမႃႇထိ လီလီ ႁင်းၽႂ်ႁင်းမၼ်း။ မီးသတိ မီးသမႃႇထိ မီးပိၺ်ႇၺႃႇ တူၺ်းၶိုၼ်းႁိူၼ်းၽႂ်ႁိူၼ်းမၼ်းၶႃႈ။ ၶႃႈႁဝ်း သြႃႇမိူင်းလီ တေလႆႈတူၺ်းပၼ်သူၸဝ်ႈၼႃႇ။ ဢမ်ႇလူဝ်ႇသဵင်ႈငိုၼ်းၶႃႈ၊ ဢမ်ႇလူဝ်ႇသဵင်ႈငိုၼ်းၶႃႈ။ ၶႃႈႁဝ်းယူႇၵႃႈၼႆႉ လၢတ်ႈသူၸဝ်ႈၵူၺ်း။ ၵမ်းသူၸဝ်ႈတေဝႃႈ ဢဝ်သဵင်ႈငိုၼ်း ၵႂႃႇထၢမ်တူၺ်းၼႆ ပိူၼ်ႈယႃႉၸိုဝ်ႈၶႃႈၵူၺ်းၶႃႈ၊ ဢမ်ႇလႆႈယွၼ်းငိုၼ်းၽႂ်ၵေႃႉၶႃႈ။ ၵူၼ်းမၢင်ၵေႃႉၼႆႉ ၶဝ်ၸႂ်ၵႅပ်ႈၶႃႈ၊ ၵူၼ်းၸႂ်ၵႅပ်ႈ ၵူၼ်းၸႂ်ၵိတ်ႇ ၵူၼ်းမီးၼမ်ႉၸႂ်ၶႃႈ။ ပိူၼ်ႈထၢမ်ႁႃသြႃႇမိူင်းလီ မီးၵႃႈလႂ် ဢမ်ႇႁူႉၸၵ်းၼႆၵေႃႈ မီးမၢင်ၵေႃႉၼႃႇ။ ပေႃးၵုသူဝ်ႇဢၵျူဝ်းမျႃးမျႃးၼႆႉ ၸၢတ်ႈၼႆႉတေႁၼ်ၵၼ်ဝႃႈ ဢမ်ႇႁူႉၸၵ်းၵၼ်ၼႆၼႃႇ။ ပိူၼ်ႈလီဝႃႈလႃႇ ၸိူင်ႉၼၼ်။ ၵူၼ်းႁဝ်းၶႃႈၼႆႉ လူဝ်ႇမီးမဵတ်ႉတႃႇ။ မဵတ်ႉတႃႇၼႆႉ လူဝ်ႇလႆႈမီးသီႇမဵဝ်း။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇဢၼ်ဝႃႈၼၼ်ႉ ၽီသၢင်သတ်းၵူၼ်း ႁဝ်းပဵၼ်ၵူၼ်းမိူၼ်ၵၼ်ၵေႃႈယဝ်ႉ ၶဝ်ပဵၼ်သတ်းၵေႃႈယဝ်ႉ ႁဝ်းတိုၼ်းလူဝ်ႇႁၵ်ႉ။ ပေႃးႁဝ်းပဵၼ်ၵူၼ်းမီးတၢင်းႁူႉ ႁဝ်းလူဝ်ႇႁၵ်ႉ။ မဵတ်ႉတႃႇဢၼ်ဝႃႈ လူဝ်ႇမေႃႁၵ်ႉ။ ၵရုၼႃႇဢၼ်ဝႃႈၼၼ်ႉ လူဝ်ႇမေႃဢီးလူ ဢီးလူသတ်း ဢၼ်ပဵၼ်မႅဝ်းဝႃႈ မႃဝႃႈ ၼူၵ်ႉဝႃႈ ဢီးလူၶဝ် ဢီးလူၵူၼ်းႁဝ်းၼင်ႇၵၼ် ဢၼ်ၶဝ်တုၵ်ႉၶ ဢၼ်ၶဝ်ယၢပ်ႇၽိုတ်ႇ ဢၼ်ၶဝ်ႁိူဝ်ႉ ဢၼ်ၶဝ်ၶၼ်ၸႂ် ဢၼ်ၶဝ်ၶႂ်ႈၶျၢမ်းသႃႇႁႅင်းလႄႈ ဢမ်ႇၶျၢမ်းသႃႇလႆႈ၊ ၶႂ်ႈမၢၵ်ႈမီးႁႅင်းလႄႈ ဢမ်ႇမၢၵ်ႈမီးလႆႈ၊ ၶႂ်ႈမီးၵၢၼ်ႁႅင်းလႄႈ ၵၢၼ်ဢမ်ႇမီးလႆႈ၊ ၶႂ်ႈမီးငိုၼ်းၸိူင်ႉပိူၼ်ႈႁႅင်းလႄႈ ၶဝ်ဢမ်ႇမီးလႆႈ၊ ၶႂ်ႈမီးတၢင်းႁၵ်ႉ ၶဝ်ဢမ်ႇမီးလႆႈ၊ မီးယဝ်ႉၵေႃႈ ဢမ်ႇလီ ၸိူင်ႉၼႆ။ မဵတ်ႉတႃႇ ၵရုၼႃႇ ဢၼ်ဝႃႈ လူဝ်ႇမေႃဢီးလူ။ မုတိတႃႇ ဢၼ်ဝႃႈၼၼ်ႉ လူဝ်ႇမေႃႁူမ်ၸူမ်း ႁူမ်ႁူမ်ၸူမ်းၸူမ်း။ ပေႃးႁၼ်ပိူၼ်ႈႁူႉလိူဝ်ႁဝ်း ႁဝ်းလူဝ်ႇႁူမ်ၸူမ်းၸွမ်းမၼ်း။ ပေႃးႁၼ်ပိူၼ်ႈႁူႉၼမ်လိူဝ်ႁဝ်း ႁဝ်းလူဝ်ႇႁူမ်ၸူမ်း။ ပေႃးႁၼ်ပိူၼ်ႈလီ ႁဝ်းလူဝ်ႇႁူမ်ၸူမ်းၸွမ်း။ ပေႃးႁၼ်ပိူၼ်ႈၶိုၼ်ႈယႂ်ႇ ႁဝ်းလူဝ်ႇႁူမ်ၸူမ်း။ ၵူၼ်းႁဝ်းၼႆႉ ၸႂ်ၵႂႃႇၶီႈၵေႉႁဵတ်းသင်။ ၶီႈၵေႉၼၼ်ႉ ဢမ်ႇလႆႈၵိၼ်ႁေၵေႃႈ ၶႃႈၵေႃႈဢမ်ႇလႆႈၵိၼ် သူၵေႃႈဢမ်ႇလႆႈၵိၼ် သူၵေႃႈဢမ်ႇလႆႈၵူႉသူႇ ၶႃႈၵေႃႈဢမ်ႇလႆႈၵူႉသူႇ။ ပေႃးႁဝ်းပႅတ်ႈၸႂ်ၶီႈၵေႉ ပေႃးၼႆ သူၵေႃႈလႆႈၵူႉသူႇ ၶႃႈၵေႃႈလႆႈၵူႉသူႇ။ မဵတ်ႉတႃႇ ၵရုၼႃႇ မုတိတႃႇ ၼႃႇ။ မဵတ်ႉတႃႇ ပွင်ႇဝႃႈ မေႃႁၵ်ႉၵၼ်၊ ၵရုၼႃႇ ပွင်ႇဝႃႈ ဢီးလူၵၼ်၊ မုတိတႃႇ ပွင်ႇဝႃႈ ႁူမ်ႁူမ်ၸူမ်းၸူမ်းၸွမ်းၵၼ်ၼႃႇ၊ မေႃယုၵ်ႉယွင်ႈၵၼ် မေႃႁူမ်ၸူမ်းၵၼ် တေၶိုၼ်ႈယႂ်ႇ။ ဢုပဵၵ်ႉၶႃႇ ဢၼ်ဝႃႈၼၼ်ႉသမ်ႉ ပွႆႇဝၢင်းၼႆၶႃႈဝႃႈ။ ဢုပဵၵ်ႉၶႃႇၼႆႉ ပွႆႇဝၢင်း။ ၵႂၢမ်းမၢၼ်ႈဝႃႈ ၶုၼ်ႉလုတ်ႉလႆႈပႃး ၶုၼ်ႉလုတ်ႉလႆႈပႃး ၶုၼ်ႉပေႉလႆႈပႃး။ မၢၼ်ႈၶဝ်ၵေႃႈဝႃႈ ပွႆႇဝၢင်းႁေလႃႈ ၶႂၢင်းပၼ်ႁေလႃႈ ၶုၼ်ႉလုတ်ႉလႆႈလႄႈ မၢၼ်ႈၶဝ်ၵေႃႈဝႃႈၸိူင်ႉၼၼ်။ ပွႆႇမၼ်းႁေလႄႈ ၶႂၢင်းလွတ်ႈမၼ်းႁေလႄႈ ၼႆႉ ပိူၼ်ႈႁွင်ႉပွႆႇဝၢင်း။ ပွႆႇႁေၵေႃႈ ဝၢင်းလူင်းၼႃႇ ၵႂၢမ်းတႆးႁဝ်း။ ပေႃးႁဝ်းယိပ်းဝႆႉၼၵ်းၼၵ်းႁေၼႆႉ ပေႃးႁဝ်းပွႆႇလူင်းၼႆၵေႃႈ ဝၢင်းလူင်းၼႃႇ မဝ်ထူင်ႁူင်ဢႃႈ။ ပွႆႇဝၢင်း ဢၼ်လႂ်ဢမ်ႇမႅၼ်ႈၸႂ်ၵေႃႈ ပွႆႇဝၢင်း၊ ဢၼ်လႂ်ပိူၼ်ႈႁဵတ်းႁဝ်းဢမ်ႇထုၵ်ႇၸႂ် ႁဝ်းၵေႃႈပွႆႇဝၢင်း၊ ႁဝ်းဢမ်ႇလႆႈတၢင်းၼၵ်းၸႂ်ၼႃႇ။ ပိူၼ်ႈဝႃႈႁဝ်း ပိူၼ်ႈလႃႇႁဝ်း မၼ်းၵေႃႈ ႁဝ်းၵေႃႈဢမ်ႇလႆႈထဵင်မၼ်းဝႃႈသင်၊ ႁဝ်းဢမ်ႇလႆႈလႃႇမၼ်းၶိုၼ်းသင်၊ ၵေႃႈ ၵွင်ဝႃႈ ႁိုဝ်ၵႂႃႇၸူးမၼ်းၶိုၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸႂ်ပွႆႇဝၢင်း ဢမ်ႇလႆႈပႅင်းၸင်းမၼ်း ဢမ်ႇလႆႈမီးပတိၶၢတ်ႈတီႈမၼ်းၼႃႇ။ ၸိူင်ႉၼႆၶႃႈ ပိူၼ်ႈႁွင်ႉဝႃႈ ပွႆႇဝၢင်းၼႃႇ။ ပွႆႇဝၢင်းၼႆႉ ၵႂၢမ်းပႃႇလိဝႃႈ ဢုပဵၵ်ႉၶႃႇၼႃႇ။ မီးသီႇမဵဝ်းၼႆႉ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ သီႇမဵဝ်းၼႆႉ လူဝ်ႇလႆႈမီးၼႂ်းတူဝ်ႁဝ်းၵူႈၵေႃႉၼႃႇ။ ၵူၼ်းႁဝ်းၵူႈၵေႃႉ လူဝ်ႇမီးသီႇမဵဝ်းၼႆႉ။ ပိူၼ်ႈႁွင်ႉဝႃႈ ၵႂၢမ်းမၢၼ်ႈၼႆႉဝႃႈ ပျႃႇမႃႇၸူဝ်ႇတြႃးလေးပႃးၼႆဝႃႈ ၵႂၢမ်းမၢၼ်ႈတႄႉ။ ပဵၼ် ပျႃႇမႃႇၸူဝ်ႇၼႆႉ ပဵၼ်ဝႃႈ ပွင်ႇဝႃႈ ၸၼ်ႉၶုၼ်သၢင်ယဝ်ႉ တြႃးဢၼ်ၼႆႉ သီႇၶေႃႈၼႆႉ လူဝ်ႇမီးၸႂ်မဵတ်ႉတႃႇ မဵတ်ႉတႃႇၼႆႉ လူဝ်ႇမေႃႁၵ်ႉၵၼ်ၼႃႇ၊ ၵရုၼႃႇ လူဝ်ႇဢဵတ်းလူၵၼ်ၼႃႇ၊ မဵတ်ႉတႃႇ ၵရုၼႃႇ မုတိတႃႇ ႁူမ်ၸူမ်းဢႃႈ၊ လူဝ်ႇမေႃႁူမ်ၸူမ်းၸူမ်း၊ ၽႂ်လႂ်ၶိုၼ်ႈယႂ်ႇၵေႃႈ ႁူမ်ၸူမ်း၊ ၽႂ်လႂ်မီးတၢင်းႁူႉၵေႃႈ ႁူမ်ၸူမ်း၊ ၽႂ်လႂ်လႆႈလီၵေႃႈ ႁူမ်ၸူမ်းၼႃႇ၊ မီးၸႂ်ႁူမ်ၸူမ်းၸွမ်းၵၼ်။ ဢုပဵၵ်ႉၶႃႇ ပွႆႇဝၢင်းၼႃႇ၊ ပွႆႇဝၢင်းၶၢင်းလွတ်ႈ ၸိူင်ႉၼႆၶႃႈၼေႃႈ။ ၼႆၶႃႈ မိူဝ်ႈၼႆႉၵေႃႈ ပဵၼ်ၽၵ်းၶဵဝ်လေႃးလႄး ၽၵ်းလေႃးလႄး ၽၵ်းဝၢၼ် လၢတ်ႈၵႂႃႇလၢႆမဵဝ်းၼႃႇ ၵၼ်ႇတေႃးၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်း ပေႃးလီ ပေႃးၵျိူၵ်ႈၵေႃႈဢဝ်ၼႃႇ၊ ဢမ်ႇလီ ဢမ်ႇၵျိူၵ်ႈၵေႃႈ ပူၼ်ႉၵႂႃႇၼႃႇ။ ပေႃးႁဝ်းၵႂႃႇတူၺ်းၼႂ်းၵၢတ်ႇၼႆႉ ပေႃးႁဝ်းၶႂ်ႈလႆႈမဵဝ်းလႂ် ႁဝ်းၵေႃႈသိုဝ်ႉ၊ ပေႃးႁဝ်းဢမ်ႇၶႂ်ႈလႆႈ ႁဝ်းၵေႃႈပႆပူၼ်ႉၵႂႃႇထႅင်ႈသႅင်။ ၵူၼ်းလၢတ်ႈၵႂၢမ်းၵေႃႈမိူၼ်ၵၼ်၊ ပေႃးထွမ်ႇ ပေႃးၵျိူၵ်ႈၵေႃႈဢဝ်၊ ပေႃးဢမ်ႇၵျိူၵ်ႈၵေႃႈထၢမ်ထႅင်ႈၵေႃႉၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ၼႆႉၵေႃႈႁူမ်ၸူမ်းၶႃႈၼေႃႈ။ တေႃႇပေႃႈမႄႈပီႈၼွင်ႉၶဝ် ၸိူဝ်းထွမ်ႇၶဝ် ပူႇသြႃႇမိူင်းလီ ဢမ်ႇၼၼ်ၵေႃႈ ႁွင်ႉသြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ ၼင်ႇၵႃႈပီႈၼွင်ႉထၢမ်မႃး လွင်ႈႁႅင်းထၢတ်ႈတူဝ်ၼပ်ႉ ၼႆၵေႃႈ လႆႈလၢတ်ႈၵႂႃႇယဝ်ႉၼႃႇ။ လွင်ႈႁိူၼ်းလွင်ႈယေး ဢၼ်တီႈပဵၼ်ၼွင်ႇတႃႉ ၸွမ်းပေႃႈမႄႈပီႈၼွင်ႉႁဝ်း လႆႈၼၵ်းၸႂ်ဝႃႈ ၵူဝ်ႁဵတ်းဢမ်ႇမႅၼ်ႈမဵဝ်းမၼ်း ၸိူဝ်းၼၼ်ႉၵေႃႈ လႆႈလၢတ်ႈၵႂႃႇယဝ်ႉၼႃႇ။ ၵေႃႈ ၸွမ်းၼင်ႇလႆႈဢုပ်ႇလႆႈလၢတ်ႈမႃးၼႃႇ သင်ဝႃႈထုၵ်ႇၸႂ်မႅၼ်ႈၸႂ် ပေႃးဝႃႈၵျိူၵ်ႈဢၼ်ၶႃႈႁဝ်းလၢတ်ႈ ပေႃးၼႆၸိုင် တဵၵ်းႁူဝ်မႄႈမိုဝ်းပၼ်ၼမ်ၼမ် ယဝ်ႉၵေႃႈ ၵူတ်းသျႄးသူင်ႇပၼ်တႆးၵေႃႉတႆးသေႇ ထွမ်ႇၼမ်ၼမ်ၶႃႈၼႃႇ။ ႁႂ်ႈပဵၼ်ဢၵျူဝ်းၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပဵၼ်ၽွၼ်းလီတႃႇၵူၼ်းတင်းၼမ် ႁႂ်ႈလႆႈၵုသူဝ်ႇၼင်ႇၵၼ်ၶႃႈ။ ၶႃႈၵေႃႈယွၼ်းသူး ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉၶဝ် တီႈမႃးပၼ်ႁႅင်း ၶႃႈတေယွၼ်းသူးပၼ် ႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈလႆႈယူႇလီ မီးငိုၼ်းမီးၶမ်း မီးပိင်ႇၺႃႇ မီးၺၢၼ်ႇ ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ် ယဝ်ႉၵေႃႈ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။